မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႁွမ်ပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ပိူၼ်ႈသူင်ႇယဵၼ်မႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယဵၼ်မႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယဵၼ်မႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယဵၼ်မႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးၼႆႉ ႁဝ်းၶႃႈ သူင်ႇၼႄမဵတ်ႉတႃႇ ႁပ်ႉဢဝ်မဵတ်ႉတႃႇယဝ်ႉၼႆသေလႄႈ ပဵၼ်ဢၼ်ၵတ်းတူဝ်ယဵၼ်သႂ် ႁင်းၽႂ်မၼ်းယဝ်ႉ။ ၼင်ႇဢၼ် မိူဝ်ႈတၼ်းဝၼ်းမိူဝ်ႈၼႆႉၼႆသေလႄႈ ၶဝ်ႈမႃးပဵၼ်လိူၼ် 8 မႂ်ႇ ၸၢင်ႈၸႂ်ႈၼႄႇ လိူၼ် 8 မႂ်ႇ လၢႆၶမ်ႈၼႄႇ 13 ၶမ်ႈၼေႃႈ။ လိူၼ် 8 မႂ်ႇ 13 ၶမ်ႈ ထႅင်ႈမိူဝ်ႈၽုၵ်ႈ ထႅင်ႈမိူဝ်ႈၶိုၼ်းၵေႃႈယဝ်ႉ ပေႃးပဵၼ်လိူၼ်ၼၼ်ႉ လိူၼ်မူၼ်းၼေႃႈ။ ပေႃးလိူၼ်မူၼ်းမႃးတႄႉၵေႃႈ ႁဝ်းၸႃႇတၵႃႇ တေလႆႈထူပ်းၵၼ်ယဝ်ႉ။ 13 မိူဝ်ႈၽုၵ်ႈမႃး 13 14 ၶမ်ႈ မိူဝ်ႈၽုၵ်ႈမႃးၼႆႉ ၸဝ်ႈတေၶိုၼ်းၸွႆႈႁဝ်းမိူင်းထႆး။ ၶဝ်ႈလႄႈ ဢမ်ႇၶဝ်ႈဝႃႈ ဢေႃႈ ပီၼႆႉလႄႈၼေႃႈ။ ၶဝ်ႈသွင်းၼႆႉ တေသုမ်းမၼ်းလႄႈ ဝႃႈလႆႈၵေႃႈ တေဢေႃႈ ၸဝ်ႈတေၶိုၼ်ႈၵႂႃႇၶိုၼ်ႈႁဵၼ်း ဢိင်ဢဝ်ဝႃႈၼၼ်ၼႆ ၼႆသေလႄႈ မႄႈမူၼ်ႁဝ်းထၢမ်မႃး ၸဝ်ႈ လိူၼ်မူၼ်းၼႆႉ တေမီးယူႇႁႃႉ၊ လိူၼ်မူၼ်းၼႆႉ တေမီးယူႇႁႃႉ ၶႃႈၽႅဝ်ၵေႃႈ ၶႂ်ႈၶဝ်ႈသွင်းဢေႃႈ။ လိူၼ်မူၼ်းၼႆႉ ဢမ်ႇမီးဢေႃႈ၊ တေဢမ်ႇလႆႈသူင်ႇသွင်း မႄႈမူၼ်ႁဝ်းၶဝ်ၼႆႉၼႆ။ ပိူဝ်ႈၸိူင်ႉၼၼ်ၵေႃႈ ၼႆ ၸဝ်ႈတေၵႂႃႇဝၼ်းလႂ် ၸဝ်ႈၶိုၼ်ႈမႃး ဝၼ်းထီႉ 14 ပိူင်ၼၼ်ႉ တီႈၵႃႈသွင်း 13 ၶမ်ႈၶဝ် ၸဝ်ႈၵေႃႈ ၵူၼ်းၼႃႇ ဢဝ်လုၵ်ႈၵၢင်လႄႈ လႆႈသုမ်းမႃး ၵႆႇထွတ်ႈၼႆႉ ႁိုင်ႁၢဝ်ၼႆႉ လႆႈသုမ်းမႃး ၸဝ်ႈသၢင်ႇၶဝ်ၵေႃႈဝႃႈ ၽႂ်ပႆႇၵၢပ်ႈသွင်းဢၼ်ၼႆႉ ၽႂ်ပႆႇၵၢပ်ႈသွင်းၼႆႉ လႆႈသုမ်းယူႇႁိမ်းၵွင်း ၵူႈဝၼ်း ၵူႈဝၼ်းၼေႃႈ ၼႆႉ ဝႃႈထၢမ်ၸဝ်ႈသၢင်ႇၶဝ် ဝေႇယႃႇဝိသၢင်ႇၶဝ်ထၢမ် ၸဝ်ႈသၢင်ႇၶဝ် လႆႈသုမ်းႁႃႉ လွတ်ႈလႃႈၵမ်းလဵဝ် ၵႆႇထွတ်ႈၼႆၵမ်းလဵဝ်။ ၸဝ်ႈသၢင်ႇၶဝ်ၵေႃႈ ႁဵၼ်းလိၵ်ႈႁဵၼ်းလၢႆး ၶဝ်ၵေႃႈၶႂ်ႈသုမ်းၼႆၸိုင် ဢိင်ဢဝ်မိူဝ်ႈတၼ်းဝၼ်းၼႆႉၼႆႉ မႄႈမူၼ်ႁဝ်း ဢၼ်ပဵၼ်မႄႈမူၼ်ႁဝ်းၶဝ် ပေႃႈမူၼ်ႁဝ်းၶဝ် ဢၼ်ပဵၼ်ပေႃႈမူၼ်ႁဝ်းၶႃႈ လူင်းတိုၼ်းဢူး မႄႈမူၼ်ႁဝ်းၶႃႈ ပႃႇလဝုၼ်းႁဝ်းၶဝ်လႄႈသင် လိူဝ်သေၼၼ်ႉၵေႃႈ မႄႈမူၼ်ထႆးထႆးႁဝ်းၶဝ်လႄႈသင် ၼႆႉယိူင်းဢၢၼ်း လူႇတၢၼ်း သင်ႇၵၢၼ်း ၶဝ်ႈဝႃး ယဝ်ႉသေၵေႃႈ လႆႈမႃးၵၢပ်ႈသွမ်းၼႆၼႆႉ ၸဝ်ႈႁဝ်းၵေႃႈ ဝူၼ်ႉတီႈႁေႃးပၼ်တြႃးသင်ၼေႃႈ။ တၵႃႇၶဝ် ၸဝ်ႈတေလႆႈႁေႃးပၼ်တြႃးသင်ၼေႃႈ ၼႆ ၸဝ်ႈတေဝူၼ်ႉယူႇ။ ၵူၺ်းၵႃႈၼႆႉ ၸဝ်ႈဝူၼ်ႉၵေႃႈဝူၼ်ႉမႃး ႁႂ်ႈပေႃႈလဵင်ႉႁဝ်းၶဝ် ႁႂ်ႈမႄႈလဵင်ႉႁဝ်းၶဝ် ႁႂ်ႈမႄႈမူၼ်ႁဝ်းၶဝ် ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ၸိူဝ်းဢၼ်မႃးထႅဝ်ၼႆႉၼႆၸိုင် ၵူၼ်းႁဝ်းၵူႈၵေႃႉၵူႈၵူၼ်းၼႆႉၼႆႉ ၽႂ်ၵေႃႈ သင်ၶႂ်ႈၶိုၼ်ႈယႂ်ႇ။ ႁႃႉ ၽႂ်ၵေႃႈ သင်ၶႂ်ႈၶိုၼ်ႈယႂ်ႇ ႁႃႉ ၶႂ်ႈၶိုၼ်ႈယႂ်ႇ။ ၽႂ်ၵေႃႈ ၶႂ်ႈၶိုၼ်ႈယႂ်ႇ ၽႂ်ၵေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈၶိုၼ်ႈယႂ်ႇၵတ်းယဵၼ်။ ပိူဝ်ႈၼၼ် ၸဝ်ႈလႆႈသႂ်ႇဝႆႉပၼ်ဝႃႈ တြႃးမၼ်းၼႆႉၼႆႉ တႃႇသၢတ်ႈပၢၼ်ၶိုၼ်ႈယႂ်ႇၵတ်းယဵၼ် လွတ်ႈၽေးၶဵၼ်။ ႁူဝ်ၶေႃႈဝႃႈၵေႃႈ ဝႃႈယူႇၼႃႇ တႃႇသၢတ်ႈပၢၼ်ၶိုၼ်ႈယႂ်ႇ တႃႇသၢတ်ႈပၢၼ်ၶိုၼ်ႈယႂ်ႇ ၵတ်းယဵၼ် လွတ်ႈၽေးၶဵၼ်။ တႃႇၶိုၼ်ႈယႂ်ႇဝႃႈ တႃႇသၢတ်ႈပၢၼ် ၵေႃႈ တႃႇသၢတ်ႈပၢၼ်ၶိုၼ်ႈယႂ်ႇ ၵတ်းယဵၼ် လွတ်ႈၽေးၶဵၼ်။ ၸၢင်ႈၸႂ်ႈႁိုဝ်။ ၵူၼ်းႁဝ်းၵူႈၵေႃႉၵူႈၵေႃႉ ၸဵမ်ယိင်းၸဵမ်ၸၢႆး ၸဵမ်မုၼ်ၸဝ်ႈမုၼ်ၸၢႆး ၸဵမ်ၵူႈၵေႃႉၵူႈၵေႃႉ ၸွင်ႇႁဝ်းၶႂ်ႈၶိုၼ်ႈယႂ်ႇ။ ပေႃးႁဝ်းၶႂ်ႈၶိုၼ်ႈယႂ်ႇယဝ်ႉသေၵေႃႈ ႁဝ်းၶႂ်ႈလွတ်ႈၽေးၶဵၼ်။ ပေႃးလွတ်ႈၽေးၶဵၼ်ယဝ်ႉသေၵေႃႈ သမ်ႉၶႂ်ႈၵတ်းယဵၼ်။ သင်ၸႂ်ႈ သင်ၸႂ်ႈ။ ၼင်ႇဝႃႈၼႆၸိုင် ႁဝ်းၶႃႈတင်းသဵင်ႈတင်းလၢႆ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်းဝႃႈၼႆ ၽဝသၢတ်ႈပၢၼ်ႁဝ်း ႁႂ်ႈပေႃးၶိုၼ်ႈယႂ်ႇၸၢတ်ႈၼႆႉလႄႈသင်၊ ၽဝသၢတ်ႈပၢၼ်ႁဝ်း ႁႂ်ႈပေႃးၶိုၼ်ႈယႂ်ႇၸၢတ်ႈၼႃႈလႄႈသင်ၼႆ ႁဝ်းၶႃႈတင်းသဵင်ႈတင်းလၢႆ တေလႆႈယၢင်ႇၼႆ တေလႆႈပိုင်ႈဢိင်ထမ်ႇမ တေလႆႈႁူႉၸၵ်းထမ်ႇမ။ သင်ၸႂ်ႈ သင်ၸႂ်ႈ။ ထမ်ႇမၼႆႉ မၼ်းမိူၼ်ႁိုဝ်ဢေႃႈၼႆ ပေႃႈမႄႈဢွၵ်ႇၶဝ်ၼႆႉ ႁဝ်းၶႃႈတင်းသဵင်ႈတင်းလၢႆၼႆႉ ၵၢင်ၶိုၼ်းလပ်းသိင်ႇသိင်ႇၼၼ်ႉ ႁဝ်းၶႃႈတေဢွၵ်ႇတၢင်းၼႆလႄႈ ႁဝ်းၶႃႈတေဢွၵ်ႇတၢင်း မၢင်ပွၵ်ႈမၢင်လႂ်ၼႆႉ ယႃႇပေဝႃႈ ႁဝ်းမႃးတူၺ်းတီႈသမ်ႇသမ်ႇ ၼႂ်းၶိုၼ်းၼႂ်းယေးႁဝ်းၼၼ်ႉၼႆႉ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်း မၼ်းပွတ်ႇၽႆးမူတ်းယဝ်ႉ သင်လပ်းသိင်ႇ ႁၢမ်ႈလပ်းသိင်ႇ။ ပေႃးဝႃႈလပ်းသိင်ႇယဝ်ႉၼႆ ႁဝ်းၶႂ်ႈလုၵ်ႉၵႂႃႇတၢင်းၼွၵ်ႈတၢင်းသင်ၼႆသင်ၼႆ ပေႃးဢမ်ႇႁၼ် ပေႃးဢမ်ႇမီးၽႆးၼႆၸိုင် မၢင်ပွၵ်ႈမၢင်လႂ် တိၼ်ႁဝ်းၼႆႉ ပိတ်ႉၺႃး ပိတ်ႉၺႃး ဢုတ်ႇႁိုဝ်သင်ႁိုဝ်ၼႆ ၸင်ႇလိူဝ်ႁၢင်ႈလိူဝ် လိူဝ်ဢေႃႈ လိူဝ်ဢေႃႈ။ ၵူၺ်းၵႃႈၼႆ သင်ၸိူဝ်ႉဝႃႈ ႁဝ်းမီးၶလုၵ်ႉဢွၼ်ႇၼဵၵ်းသႂ်ႇၽႆးၼႆႉၼႃႇ ႁဝ်းမီးၽႆးၼဵၵ်းသႂ်ႇၶလုၵ်ႉတဵင် လႅင်းမႃးၼႆႉ မိူၼ်ၸိူင်ႉဝႃႈ မီးဝႆႉၶလုၵ်ႉလႄႈသင် မိူၼ်ၸိူင်ႉဝႃႈ တိုၵ်းသုတ်းမႃး မီးဝႆႉ ဢၼ်ႁဝ်းတေၸူၵ်းလႆႈလႄႈသင်ၼႆၸိုင် ႁဝ်းဢမ်ႇၸူၵ်းၺႃးယဝ်ႉ။ ၼင်ႇမႅၼ်ႈႁႃႉ မႅၼ်ႈ။ မိူၼ်ၸိူင်ႉၼၼ်ၼႆႉ ၽဝသၢတ်ႈပၢၼ်ႁဝ်းႁႃး တင်းသဵင်ႈတင်းလၢႆၼႆႉ ထမ်ႇမဢၼ်ဝႃႈၼၼ်ႉ ပေႃႈမႄႈလဵင်ႉဢွၵ်ႇႁဝ်းၶဝ် ပေႃႈလဵင်ႉမႄႈလဵင်ႉဢွၵ်ႇ ထမ်ႇမဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၼင်ႇသၢႆႁိုဝ်လႅင်း။ မၼ်းမိူၼ်ၼင်ႇၵၼ်ၼေႃႈ။ သၢႆႁႂ်ႈလႅင်းပိူင်းလႅင်းပၼ် တွၼ်ႈတႃႇၼႂ်းၽဝသၢတ်ႈပၢၼ်ႁဝ်း ပေႃးႁဝ်းၶႂ်ႈၶိုၼ်ႈယႂ်ႇ ပုတ်ႉထၸဝ်ႈႁဝ်းဝႃႈ သင်ဝႃႈၵူၼ်းႁဝ်းၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇသၢတ်ႈၼႆႉလႄႈသင် ၶိုၼ်ႈယႂ်ႇသၢတ်ႈၼႃႈလႄႈသင် ၼႆၸိုင် ႁဝ်းၶႃႈ တေလႆႈႁူႉ လွင်ႈတၢင်းဢၼ်ၸၼ်ႁဝ်း ႁဵတ်းႁႂ်ႈႁဝ်းၶိုၼ်ႈယႂ်ႇ ၼႆႉ ႁဵတ်းႁႂ်ႈႁဝ်းဢမ်ႇႁဵတ်းၶႃႈဢေႃႈ၊ ႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇလႆႈ၊ ႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇလႆႈ ၼႆၸိုင် ၵွပ်ႈသင်ၼႆ ၵူၼ်းႁဝ်းၼႂ်းလေႃးၵၶူင်းၵၢင်ၼႆႉ မၢင်ၸိူဝ်းမၢင်ၸိူဝ်းၼႆႉ ၶႂ်ႈၶိုၼ်ႈယႂ်ႇမႃးသိုဝ်ႈသိုဝ်ႈ ၼႂ်းလေႃးၵၶူင်းၵၢင်ႁဝ်းၼႆႉ ၶႂ်ႈၶိုၼ်ႈယႂ်ႇၵူႈၵေႃႉ ၸွင်ႇမႅၼ်ႈၼႆႉ ၶႂ်ႈၶိုၼ်ႈယႂ်ႇၵူႈၵေႃႉ ၶႂ်ႈၵတ်းယဵၼ်ၵူႈၵေႃႉ ၶႂ်ႈလွတ်ႈၽေးၶဵင်ႇၵူႈၵေႃႉယဝ်ႉ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် ႁဝ်းမိူၼ်သင် မႅင်းမဝ်ႇ ယင်းၶႃႈၵေႃႈ မႅင်းမဝ်ႇငိၼ်းၶဝ်ႈၽႆး၊ မႅင်းမဝ်ႇယင်းၵေႃႈ မႅင်းမဝ်ႇငိၼ်းၶဝ်ႈၽႆးၼႆႉ ၵူၺ်းမၼ်းထၢင်ႇပဵၼ်ၽႆးလႅင်းလႅင်း လႄႈမၼ်းထၢင်ႇဝႃႈ ပျေႃႇၼႃႇ မူၼ်ႈၼႃႇ သိူဝ်းၼႃႇ လႄႈငိၼ်းၶဝ်ႈၼႆႉ ၸင်ႇႁဵတ်း ပၼ်ဢဝ်ပိၵ်ႇမၼ်း မႆႈပႅတ်ႈ။ ၽႆးယင်းၵေႃႈ ၽႆးမႆႈပိၵ်ႇသင်၊ ၽႆးမႆႈပိၵ်ႇမႅင်းမဝ်ႇ ဢၼ်ၼႆႉ မၼ်းမိူၼ်ၼၼ်ၼႃႇ ၵူၼ်းႁဝ်းႁၢင်ႈတၢင်းသဵင်ႈႁၢင်ႈၼႃႇ ပုတ်ႉထၽြႃးပဵၼ်ၸဝ်ႈ သင်ဝႃႈႁဝ်းၶႂ်ႈၶိုၼ်ႈယႂ်ႇ ၼႃႈႁေႃတေႃႇႁိူၼ်းႁႂ်ႈၶိုၼ်ႈယႂ်ႇ ယူႇသၢင်ႈသဝ်းၼႂ်းလေႃးၵႁႂ်ႈပေႃးၶိုၼ်ႈယႂ်ႇ ၸၢတ်ႈၼႆႉၵေႃႈႁႂ်ႈၶိုၼ်ႈယႂ်ႇ ၸၢတ်ႈၼႃႈၵေႃႈႁႂ်ႈၶိုၼ်ႈယႂ်ႇ ၼႆၸိုင် ဢၼ်သၼ်တိုတ်ႉႁဝ်းႁဵတ်းႁႂ်ႈၵူၼ်းႁဝ်းၼႆႉ ၼႆၸိုင် ဢၼ်သၼ်တိုတ်ႉႁဝ်းႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇၼႆႉ မီးဝႆႉသီႇဢၼ်။ မီးဝႆႉလၢႆဢၼ်ၵေႃႈ သီႇဢၼ်ၼႆၸိုင် ဢၼ်ၼၢင်းသုတ်းသႁေႃး တႅမ်ႈဝႆႉပၼ်ဝၵ်ႉ ႁႂ်ႈဝႃႈတွၵ်ႇမႃး ၶေႃႈမၢႆၼိုင်ႈဝႃႈ ၵိၼ်လဝ်ႈမဝ်းမဵင်း ဢၼ်ၼၼ်ႉၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼႆၸိုင် ၵူၼ်းႁဝ်းၵမ်ႈၼမ်ၼမ် ပၢၼ်မိူဝ်ႈၵွၼ်ႇၵွၼ်ႇၼၼ်ႉလႄႈသင်ၼႆၸိုင် ၵူၼ်းၸၢႆးၵေႃႈၵိၼ်လဝ်ႈ ၸႂ်ႈၸႂ်ႈၸႂ်ႈ ၵူၼ်းၸၢႆးၵိၼ် ၵၢပ်ႈပၢၼ်မိူဝ်ႈလဵဝ်တႄႉ ၵၼ်ဝႃႈယဝ်ႉ ၼၢင်းယိင်းၵေႃႈပႃးမႃးၸႃႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼၢင်းယိင်းၵေႃႈပႃးမႃးယဝ်ႉဝႃႈ ပေႃးဝႃႈ ဝႃႈသိုဝ်ႈသိုဝ်ႈၼႆ တႃၶိုၼ်ႈယႂ်ႇမႂ်ႇသုင် ယင်းၼေႃႈ တႃၶိုၼ်ႈယႂ်ႇမႂ်ႇသုင် တွၵ်ႇ ၵမ်းၼိုင်ႈ ဝႃႈႁဵတ်းႁဵတ်း ၸွင်ႇမီး မီးၼႂ်းလေႃးၵၼႆႉ တႃၶိုၼ်ႈယႂ်ႇမႂ်ႇသုင် တွၵ်ႇ ဢဝ်ထႅင်ႈဢိတ်းၼိုင်ႈ တွၵ်ႇ ပေႃးႁိုင်ၶိုၼ်ႈမႃးၼႆႉ ၶိုၼ်ႈယႂ်ႇႁၢမ်ႈ ၶိုၼ်ႈယႂ်ႇငိုၼ်း ဢၼ်သႂ်ႇဝႆႉၼႂ်းထူင်ႁၢမ်ႈမူတ်းပိတ်း ၸွင်ႇမႅၼ်ႈႁႃႉ မႅၼ်ႈ။ ဝႃႈ ၵေႃႉမၢႆၼိုင်ႈ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼႆၸိုင် ဢၼ်ဝႃႈ ယႃႈမဝ်းၵမ်ၼႆႉ ႁဝ်းလူဝ်ႇၶတ်းၸႂ်ဝႆႉ။ ပေႃးဝႃႈႁဝ်းမဝ်းမႃးယဝ်ႉၼႆၸိုင် ၵူၼ်းႁဝ်းၼႆႉ ၵႃႈပႄႉမၼ်းၶႂ်ႈၶႅၼ်ႇ ၵႃႈပႄႉမၼ်းၶႂ်ႈၶိုၵ်ႉ ၵႃႈပႄႉမၼ်းၶႂ်ႈပဵၼ်ၵူၼ်းလီ ၵႃႈပႄႉမၼ်းၶႂ်ႈ ပိင်ႇၺႃႇမၼ်းၶႂ်ႈၶႅၼ်ႇ ၶႂ်ႈၶႅၼ်ႇယဝ်ႉၼႆၸိုင် ၵူၼ်းၵေႃႉၼၼ်ႉၼႆႉ တိုၼ်းပဵၼ် ပေႃးႁိုင်ႁိုင်မႃး ပေႃးဝႃႈသတိမႃးယဝ်ႉၼႆၸိုင် ပဵၼ်ၵူၼ်းပဵၼ်လၢႆၵႂႃႇၼႆဢေႃႈ။ ဢၼ်ၼႆႉဢၼ်ၼိုင်ႈၼႆၸိုင် တွၼ်ႈၼင်ႇပဵၼ် ဢၼ်ၼႆႉၼႆၸိုင် ႁဝ်းၶႃႈတင်းသဵင်ႈဝႃႈ ပေႃးဝႃႈႁဝ်းၶႃႈၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼႆၸိုင် ႁဝ်းၶႃႈယင်း တေလႆႈဝႄႈလွင်ႈယႃႈမဝ်းၵမ် ၶတ်းၸႂ်ဝႄႈလွင်ႈယႃႈမဝ်းၵမ်။ ၶေႃႈမၢႆၼိုင်ႈပဵၼ်ႁၢင်ႈၶႃႈဢေႃႈ၊ ၵိၼ်လဝ်ႈမဝ်းမဵင်းဝႃႈ။ ၶေႃႈမၢႆၼိုင်ႈပဵၼ်ႁၢင်ႈၶႃႈ၊ ၵိၼ်လဝ်ႈမဝ်းမဵင်း ဢၼ်ႁွင်ႉဝႃႈ တုလပုတ်ႉထဝႃႈ၊ ၵိၼ်လဝ်ႈမဝ်းမဵင်း တေႃႇလွင်းႁႅင်း တေႃႇလွင်းထႅင်ႈဢၼ်ၼိုင်ႈဝႃႈ။ ပေႃးဝႃႈႁဝ်းၶႃႈမႃးထႅင်ႈၼႆၸိုင်ၼႆ ဢၼ်ႁွင်ႉဝႃႈ ဢၵ်ႉၶဝုတ်ႉတ ဝႃႈလႄႈၶႃႈၵေႃႈ ဢၵ်ႉၶဝုတ်ႉတဝႃႈ ၵႃႈပႄႉၶူဝ်းၶွင်ႁဝ်း ဢုတ်ႉၸႃႇႁဝ်း ၼမ်ၵႃႈႁိုဝ်ၼမ် မီးၵႃႈႁိုဝ်မီးဝႃႈ။ ၵူၺ်းၵႃႈ ပိူဝ်ႈႁဝ်း ဢၵျၢင်ႉမီးလွင်ႈတေႃႇ ဢၵျၢင်ႉမီးလွင်ႈလွင်းၼႆၼႆၸိုင် မၼ်းႁဵတ်းႁႂ်ႈႁဝ်းသုမ်း၊ မၼ်းႁဵတ်းႁႂ်ႈၸၢတ်ႈပၢၼ်ႁဝ်းလူႉလႆႈ၊ မၼ်းႁဵတ်းႁႂ်ႈၼႃႈႁိူၼ်းႁဝ်းလူႉလႆႈ၊ မၼ်းႁဵတ်းႁႂ်ႈလုၵ်ႈလၢင်းၵၢင်တဝ်ႈႁဝ်းလူႉလႆႈဢေႃႈ။ လိုၼ်းသုတ်းမႃး ႁဵတ်းႁႂ်ႈတူဝ်ႁဝ်းလူႉလႆႈဢေႃႈ။ ၼႆႉ ၽဝၼႆႉ ပုတ်ႉထႃႇၸဝ်ႈႁေႃးတၢတ်ႈဝႆႉ သင်ၸႂ်ႈႁၼ်ၸႂ်။ ၼင်ႇဝႃႈ လွင်ႈတေႃႇလွင်ႈလွင်ႈၼႆႉ ၼႆၸိုင် သူၵေႃႈႁေႃးႁႃ တင်းသဵင်ႈတင်းလၢႆၼႆႉ မၼ်းမိူၼ်သင်ၼႃႇ မျၢတ်ႈလႄႈ ၸႂ်ႈႁႃႉ၊ မိူၼ်ၼင်ႇမျၢတ်ႈလႄႈ။ ဢၼ်ၼၼ်ႉ ၸၼ်ႉႁဝ်းႁူႉတူၺ်း ၼိူဝ်တိၵ်ႉထွၵ်ႉၶဝ် ၶိုဝ်း ၼိူဝ်ၾဵတ်ႉပုၵ်ႉၶဝ် ၶိုဝ်းၼႆႉ ၶွင်ပေႃႈလဵင်ႉမႄႈလဵင်ႉၶဝ် ယၢမ်ႈႁၼ်ဝႃႈ ဢၼ်ၼၼ်ႉသုတ်းၼႆႉ ၸိုင် မၢၵ်ႇၵႅမ်ႈၶွင်ၼိုင်ႈလုၵ်ႈ ၼႃႇ။ ဝႃႈမီးဢၢႆႈၸၢႆးဢွၼ်ႇၵေႃႈ ဢဝ်မၢၵ်ႇၵႅမ်ႈၶွင်ၼိုင်ႈလုၵ်ႈ ပိုတ်ႇၶဝ်ႈၼႂ်းဢၼ်ၼၼ်ႉၼႆႉ ပိူၼ်ႈၶိုၼ်းပၼ်မႃး ပိူၼ်ႈၶိုၼ်းပၼ်မႃးသွင်လုၵ်ႈ ဢေႃႈ မီးႁႅင်းၼႆႉ ဢဝ်လႆႈၼိုင်ႈၵမ်း လႆႈသွင်ၵမ်းၼႆႉ ၶိုၼ်းဢဝ်ထႅင်ႈသီႇလုၵ်ႈ ပေႃးပၼ်ဢဝ်ထႅင်ႈသွင်လုၵ်ႈ လႆႈမႃးဢိူဝ်ႈ သီႇလုၵ်ႈ။ ဢဝ်ၼၼ်ႉၵေႃႈ သႂ်ႇၽူင်း သႂ်ႇၽူင်း လႆႈၶိုၼ်းမႃး လႆႈၽူင်း ပေႃးႁိုင်ႁိုင်မႃးၼႆႉ ႁဵတ်းဢဝ် ႁဵတ်းဢၼ် ဢဝ်ငိုၼ်းထႅင်ႈ ဢဝ်ငိုၼ်းထႅင်ႈသႅၼ်ၼိုင်ႈ သႂ်ႇၼႆႉ ဢူဝ်ႈ လႆႈမႃးၼႃႇ ပေႃးၼၼ်ႉ လူဝ်ႇသႂ်ႇမူတ်းၼႆႉ ၵေႃႈသႂ်ႇမူတ်း ၽွင်းမိူဝ်ႈၼၼ်ႉလႆႈၺႃး မူတ်းပိတ်း။ ၼၼ်ႉၼႃႇ ပေႃႈလဵင်ႉမႄႈလဵင်ႉၶဝ်ဝႃႈ ၸဝ်ႈၶဝ်ဝႃႈ ႁၢင်ႈၼႆၸိုင် ၵၢၼ်တေႃႇ ၵၢၼ်လွင်ႈၼႆႉ မၼ်းပဵၼ်ၽၢႆႇႁဝ်းသုမ်းတင်းၼမ်ယဝ်ႉ။ သင်ၸႂ်ႈႁၼ်ၸႂ် ၽၢႆႇႁဝ်းသုမ်းတင်းၼမ်ယဝ်ႉ။ ၵေႃႈ ပေႃႈလဵင်ႉမႄႈလဵင်ႉႁဝ်းၶဝ်ၼႆႉ ၵၢၼ်တေႃႇ ၵၢၼ်လွင်ႈ ၵၢၼ်သၢင်ႈၵႂႃႇ တင်းသဵင်ႈသဵင်ႈၼႆႉၼႆႉ ႁဝ်းၶႃႈလူဝ်ႇလႆႈႁူႉဝႃႈ မၼ်းပဵၼ်သင်ၼႆႉ မၼ်းပဵၼ်မိူၼ်သင်ၼင်ႇ မၼ်းမိူၼ်သင်ၼင်ႇ ႁဝ်းၶႃႈၼႆႉ မၢင်ပွၵ်ႈမၢင်ၸၼ်ႉ ၸဝ်ႈဝႃႈ မိူၼ်ၵႆ မိူၼ်မႅင်းမီႈ မဵၼ်ၶဝ်ႈ ၵႃႈလႂ်။ ပေႃးႁဝ်းမဵၼ်ၶဝ်ႈၽႆးၼႆ ၽႆးၼႆႉ မၼ်းမႆႈႁႃႉ မၼ်းၵတ်း ပိူင်မႆႈဢေႃႈၼႆၸိုင် ပိၵ်ႇႁဝ်းၸၢင်ႈႁၵ်း သင်မႅၼ်ႈႁႃႉၼႆႉ။ ဢၼ်ၼႆႉဢေႃႈ ပေႃႈလဵင်ႉမႄႈလဵင်ႉႁဝ်းၶဝ် မၢင်ပွၵ်ႈမၢင်လႂ် ၵႃႈပၢၼ်ၵူၼ်းႁဝ်းႁႃး တင်းသဵင်ႈတင်းလၢႆၼႆႉ ၸႂ်ၵူၼ်းႁဝ်းၼႆႉ မၼ်းႁဵတ်းၼႆ ၵၢၼ်တေႃႇလွင်ႈဢၼ်ဝႃႈၼၼ်ႉၼႆႉ မၢင်ပွၵ်ႈမၢင်လႂ်ၼႆႉ မၼ်းပဵၼ်ပိူၼ်ႈလဵပ်ႈႁဵၼ်းပၢႆးၸႂ် ၶႅမ်ႉၶႅမ်ႉဝႆႉသေလႄႈ ပိူၼ်ႈႁဵတ်းဝႃႈ မၼ်းၸိုဝ်ႈဝႃႈ မိူၼ်ၼင်ႇမၢင်သွင်မၢင်ဝႃႈ တွၼ်ႈတႃႇတေတေႃႇလႅင်း လွင်ႈတေႃႇလွင်ႈလႆႈၼႆ ၼႆၸိုင် ၸင်ႇၼမ်ႁႃႉၼမ် တေႃႇလွင်ႈလႆႈၼႂ်းၽူင်းဢဝ်မီးဢေႃႈ။ သင်ၸႂ်ႈ တေႃႇလွင်ႈလႆႈၼႂ်းၽူင်း သလေႃးၵဵင်းၶဝ်ႁိုဝ် ၸွႆႈၵဵင်းၶဝ်ၸိူဝ်းၼႆႉႁိုဝ်ၼႆ ဢဝ်ၵဵင်းၶဝ်ၸိူဝ်းၼႆႉ တေႃႇလွင်ႈဢဝ်မီးဢေႃႈ။ ဢၼ်ၼၼ်ႉ ၵပ်းပၢႆႇဝႆႉမိူၼ်ၼၼ် ဢၼ်ပဵၼ်သုင်သုင် ဢၼ်ပိူၼ်ႈႁဵတ်းၸႃႉၽႅၼ်ႉၸိူဝ်းၼၼ်ႉ ပဵၼ်ၸိူဝ်းၼႆႉဢေႃႈ။ မၢင်ၸိူဝ်း မၢင်ၸိူဝ်းၼႆႉ မိူဝ်းၼႃႈႁေႃတေႃႇပိူၼ်ႈၼႆႉ ပိူၼ်ႈလႆႈလူႉၵႂႃႇ၊ မၢင်ၸိူဝ်း မၢင်ၸိူဝ်း ပိူၼ်ႈႁႅမ်တူဝ်တၢႆၵႂႃႇ။ ၼႆႉၵေႃႈမီး။ မိူၼ်ၼင်ႇ တၵႃႇၵေႃႉၼိုင်ႈ ၸဝ်ႈၶဝ်ယၢမ်ႈငိၼ်းလႄႈ ယၢမ်ႈလူတူၺ်း ၼၼ်ႉလႄႈ မီးဝႆႉတီႈတၢင်းယၢၼ်ႇၵုင်ႇၼႆႉ ယၢင်ႇဢေႇဝႃႈ ၵႂႃႇတူဝ်ႈၵႂႃႇလူင်း ၵႂႃႇတူဝ်ႈလူင်းမႃးယဝ်ႉသေၼႆႉ ၽွင်းမိူဝ်ႈသုမ်းမႃးဢိတ်း မိူဝ်ႈၸဝ်ႈလႆႈ လႆႈမႃး လႆႈမႃး လႆႈမႃးဢိတ်းလဵဝ်ၼႆႉ ဢဝ်တူဝ်ပဵၼ်ၽူႈမူတ်း ဢဝ်သုမ်းၵႂႃႇ ပေႃးသုမ်းၵႂႃႇၼၼ်ႉယဝ်ႉၼႆႉ ပေႃႈလဵင်ႉၵေႃႈ ၸႂ်ၵူၼ်းႁဝ်းၼႆႉ ဢမ်ႇၶႂ်ႈၶၢမ်ႇ ၸႂ်ၵူၼ်းႁဝ်းၶႂ်ႈယင်း ဢမ်ႇၶႂ်ႈၶၢမ်ႇယဝ်ႉၼႆႉ ၵေႃႈၶိုၼ်းမၢင်ဢၼ်ၼႆႉလႆႈလႆႈယူႇ ဢဝ်သင်ႇၵႄႇပွၵ်ႇ ပေႃးယဝ်ႉၵေႃႈ ဢဝ်ႁိူၼ်းဢဵင်ႇၶယၢၼ်ပွၵ်ႇ ပေႃးယဝ်ႉဢဝ်ၵႂၢမ်းပွၵ်ႇ မႃးၽႅဝ်ႁိူၼ်းဢေႃႈ ၼႆၸိုင် သမ်ႉမႃးလၢတ်ႈၼႆႉ ဢဝ်ၸႂ်ၵေႃႈသုၵ်ႉသၵ်ႉႁေ ယဝ်ႉၵေႃႈ မွင်းမိင်းလွင်ႈၸိူဝ်းၼၼ်ႉယဝ်ႉၼႆ သမ်ႉၵိၼ်လဝ်ႈမႃး ဢဝ်မႃးလၢတ်ႈမႅင် ႁဵတ်းသင်ၼႆ မႅင်ထၢမ်ႇ မႅင်ထၢမ်ႇ ၸိူဝ်းလမ်မႅင် ၸိူဝ်းလမ်မႅင်ၼႆႉ ဢဝ်တင်းၽႃႉသေ ၽၼ်းပၼ်မႅင် ဢဝ်တင်းၽႃႉသေ ၽၼ်းပၼ်မႅင် မႅင်ၵူၺ်းၶိုၼ်းတႄႇၼႆ တၢႆၵႂႃႇတီႈၼၼ်ႈၵမ်းလဵဝ်ၼႆႉ မၼ်းၶိုၼ်းၶဝ်ႈၵႂႃႇ ပိူၼ်ႈၶိုၼ်းမႃးယွၵ်ႇမၼ်းၵႂႃႇယူႇၼႂ်းထွင်ႇ တိုၵ်ႉလႆႈဢႃႇယုၵႂႃႇၼႆႉ တိုၵ်ႉလႆႈဢႃႇယု 25 ၼႆႉၵူၺ်း ၵူၼ်းမုၼ်ၼၼ်ႉ လႆႈဢႃႇယု 25 ၼႆႉ ၽွင်းမိူဝ်ႈၶၢဝ်းယၢမ်းၼၼ်ႉၼႆႉ ၼႆႉ ၽွင်းမိူဝ်ႈၶၢဝ်းယၢမ်း လေႃးပသေႃး ဢၼ်ဝႃႈ လေႃးၽၼႆႉ ၼႆႉ ၶုမ်ႇငမ်းပႅတ်ႈႁဝ်းၼႆႉ ႁဝ်းဢမ်ႇႁူႉၸၵ်းပေႃႈမႄႈ ႁဝ်းဢမ်ႇႁူႉၸၵ်းပီႈၼွင်ႉ ၼၼ်ႉလီၵူဝ်ၼႃႇၶႃႈ ပေႃႈလဵင်ႉမႄႈလဵင်ႉႁဝ်းၵေႃႈ ၼင်ႇဝႃႈၼႆႉ မၼ်းၶိုၼ်းၽႅဝ်ၵႂႃႇၼႂ်းထွင်ႇၼႆႉ လႆႈၼွင်ႇတႃႉၼႂ်းၽဝသၢတ်ႇၼႆႉ လႆႈၼွင်ႇတႃႉၵမ်းသိုဝ်ႈၵႂႃႇၵမ်းလဵဝ်။ ၼင်ႇဝႃႈ ၸဝ်ႈၶႃႈဝႃႈႁင်ၼႆၸိုင် ဢၼ်ၼႆႉၵေႃႈ မၼ်းပဵၼ်ႁင် မၼ်းပဵၼ်ၶဵၼ်ႁဝ်း မၼ်းပဵၼ်ႁင်ၶႃႈၼေႃႈ မၼ်းပဵၼ်ၶဵၼ်ႁဝ်းၼႆၸိုင် ႁဝ်းၶႃႈတင်းသဵင်ႈတင်းလၢႆ လႆႈၶတ်းၸႂ် မိူၼ်ၼင်ႇၼၼ်ဝႃႈ တီႈၼႂ်းတိၵ်ႉထွၵ်ႉပွင်ႇၼႃႇ ပေႃႈလဵင်ႉၵေႃႈလဵင်ႉၶႃႈ တီႈၼႂ်းတိၵ်ႉထွၵ်ႉပွင်ႇၼႃႇ ႁဵတ်းၼႆၸိုင် လၢတ်ႈမႃး တီႈၼႂ်းတိၵ်ႉထွၵ်ႉ ထၢမ်မႃးတီႈၶွမ်းမႅၼ်ႉၸဝ်ႈ ပိူဝ်ႈပီၵၢႆဢႃႇၼႃႇ ထၢမ်မႃးတီႈၶွမ်းမႅၼ်ႉၸဝ်ႈ ၸဝ်ႈၶႃႈၼႆႉ ၶႃႈၶႃႈပႄႉႁဝ်းၼႆႉၼႆႉ သပ်းတိတ်းလွင်ႈတေႃႇလွင်ႈႁႅင်းၼႃႇ ထၢမ်မႃးတီႈၸဝ်ႈၼေႃႈ လုၵ်ႈလၢင်းၵၢင်တဝ်ႈၶႃႈၵေႃႈၼႆၸိုင် လုၵ်ႈလၢင်းၵၢင်တဝ်ႈၶႃႈၵေႃႈ ပေႃးပဵၼ်ၸိူင်ႉၼႆယဝ်ႉၼႃႇ လႆႈဝႃႈ လႆႈလၢၵ်ႈႁဵတ်းၵၢၼ်ႁွႆႈၼႂ်းၵႄႈၵၢင်ပိူၼ်ႈဢေႃႈၼႆ ၸဝ်ႈႁဝ်းၶႃႈ ၶႃႈတီႈၼႆႈ ၵႄႈလိတ်ႈၸိူင်ႉႁိုဝ် ထၢမ်မႃးတီႈၸဝ်ႈ တီႈၵႃႈယဝ်ႉ ၸဝ်ႈဝႃႈ ဢၼ်ၸဝ်ႈတိုၵ်ႉတွပ်ႇပၼ်ၸိူင်ႉႁိုဝ်ၵေႃႈ ဢၼ်ပဵၼ်လွင်ႈတၢင်းၸိူဝ်းၼၼ်ႉလႄႈသင်ၼႆ မၢင်ပွၵ်ႈမၢင်ၽႂ်ၼႆၼႆႉ ၶေႃႈမၢႆၼိုင်ႈၼႆႉ ၵွပ်ႈၵူၺ်းၵေႃႈ ၵွပ်ႈၵူၼ်းႁိမ်းႁွမ်း ၼႂ်းတူင်ႇဝူင်းၼၼ်ႉၼႆႉ သင်ဝႃႈ ပေႃးႁဝ်းယူႇၵူၺ်း ႁဝ်းဢမ်ႇပဵၼ်ႁင်ၵူၺ်း ႁဝ်းၵႂႃႇယူႇႁိမ်းၵူၺ်းၵေႃႈ တူင်ႇဝူင်းၼၼ်ႉၼႆႉ ၵႂႃႇႁင်း ဢဝ်မႃးလႄႈ ၵႂႃႇလႄႈမႃး ၵႂႃႇ ပေႃးၼၼ် ၵမ်းၵႆႈ ႁဝ်းဢမ်ႇၵႂႃႇ ႁဝ်းဢမ်ႇၵႂႃႇ ႁဝ်းဢမ်ႇၵႂႃႇၼၼ်ႉ ၵႂႃႇလႄႇလႄႇတူၺ်းလႄႈ ႁဵတ်းၼၼ်ၼႆႉ ဢူၺ်းၵေႃႉၼႆႉ ဢလူဝ်ႇလူဝ်ႇၼႆႉ ဢူၺ်းၵေႃႉၼႆႉ ၸၼ်ႁဝ်းၵႂႃႇၵႄႈလႃႈ ဢလူဝ်ႇလူဝ်ႇ ဢူၺ်းၵေႃႉၼႆႉ ၸၼ်ႁဝ်းၵႂႃႇ ပေႃးၵႂႃႇတီႈၼႂ်းတူင်ႇဝူင်းၼၼ်ႉၼႃႇ ၵႂႃႇၼႆႉ ၽတ်းဢိတ်းႁႄႉ ႁဵတ်းၼၼ်ၼႆႉ ဢဝ်ဢူၺ်းၵေႃႉၼႆႉ ၸၼ်ၵႂႃႇ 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 ႁဝ်းဝႃႈၼႆၸိုင် မၼ်းတေလႆႈၵႄႈလိတ်ႈၸိူင်ႉႁိုဝ်ၼႆ ၶေႃႈမၢႆၼႆႉ ဢူၺ်းၵေႃႉဢၼ်ၼၼ်ႉ မၼ်းဢမ်ႇၸႂ်ႈဢူၺ်းၵေႃႉ မၼ်းပဵၼ်ၵူၼ်း မၼ်းဢမ်ႇၸႂ်ႈဢူၺ်းလီႁဝ်းၼႆ ႁဝ်းတေလႆႈယင်း ႁဝ်းတေလႆႈၶတ်းၸႂ်ဝႄႈၼႆ ႁဝ်းလႆႈၶတ်းၸႂ်ဝႄႈပႅတ်ႈဢွင်ႈတီႈၼၼ်ႉယဝ်ႉသေ ၼႆၸိုင် ႁဝ်းၶႃႈတေလႆႈဝႄႈၵႂႃႇဢွင်ႈတီႈဢၼ် ႁဝ်းဢမ်ႇပေႃးၶႂ်ႈၵွင်ႉသၢၼ်ၶဝ်မႃးတႄႉတႄႉၼႆၸိုင် ပၼ်ႁႃၼၼ်ႉ ႁဝ်းၸင်ႇတေၵႄႈလိတ်ႈလႆႈ။ ဢၼ်ၼႆႉၵေႃႈ ၵမ်ႈၼမ်ၼမ်ၼႆႉ မၼ်းတေသႅင်ႇၸိူင်ႉႁိုဝ်ၼႆ မၼ်းတေသႅင်ႇတီႈတူင်ႇဝူင်း တူင်ႇဝူင်းႁဝ်းၼၼ်ႉၼႆၸိုင် ႁဝ်းဢဵၼ်ၵေႃႉဢူၺ်းၵေႃႉၸိူင်ႉႁိုဝ် ႁဝ်းဢဵၼ်ၵေႃႉၵေႃႉၽႂ်ၼႆၵေႃႈ သႅင်ႇဢၼ်ၼိုင်ႈၼႆ။ ၼင်ႇဝႃႈ ၼႂ်းပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်းဝႃႈၼႆ ၼိုင်ႈ ႁႅင်းၶႃႈၵေႃႈ ၵိၼ်လဝ်ႈ၊ သွင် ဝႃႈ တေႃႇလွင်ႈ၊ သၢမ် ၼႆၸိုင် ႁဝ်းၶႃႈ ဢၼ်ၸၢင်ႈႁႂ်ႈႁဝ်းၶႃႈ လူႉၼႆၼႆႉ မဝ်းမိင်းၵႃႇမ။ မဝ်းမိင်းၵႃႇမ ဢၼ်ဝႃႈၼၼ်ႉၼႆၸိုင် မိူၼ်သင်ၼင်ႇဝႃႈ ၼႂ်းလေႃးၵႃႉၵွင်ႈၵၢင်လူင်ၼႆႉ ၸဵမ်ယိင်းၵေႃႈလီ ၸဵမ်ၸၢႆးၵေႃႈလီၼႆၸိုင် ပေႃးဝႃႈမဝ်းမိင်းၵႃႇမ ပေႃးမဝ်းမႅတ်ႈ လွင်ႈပျေႃႇ လွင်ႈသိူဝ်း လွင်ႈမူၼ်ႈႁႅင်းၼႃႇၼႆၸိုင် ၼႆႉၵေႃႈပဵၼ်တၢင်းလူႉႁဝ်းဢၼ်ၼိုင်ႈ။ သင်ပဵၼ်တၢင်းလူႉႁဝ်း ဢမ်ႇပဵၼ်တၢင်းလူႉႁဝ်း ပဵၼ်တၢင်းလူႉႁဝ်းဢၼ်ၼိုင်ႈဝႃႈ သမ်ႉထႅင်ႈဝႃႈ ဢူၺ်းၵေႃႉဢမ်ႇၵျႃႉ ၼႆႉ တီႈၼၼ်ႈၵေႃႈၼႃႇ ႁဝ်းလႆႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ဢူၺ်းၵေႃႉၼႆႉ လမ်ႇလွင်ႈႁၢင်ႈ လမ်ႇလွင်ႈ လမ်ႇလွင်ႈဢေႃႈ။ ဢူၺ်းၵေႃႉဢမ်ႇၵျႃႉ ပေႃးဝႃႈဢဵတ်းယဝ်ႉ ဢူၺ်းၵေႃႉဢၼ်ဢမ်ႇလီ ဢူၺ်းၵေႃႉဢၼ်ဢမ်ႇၶႅမ်ႉၼၼ်ႉၼႆၸိုင် ၽဝသၢတ်ႈပၢၼ်ႁဝ်း တေသၢင်ႈလူႉဢေႃႈ။ ၽဝသၢတ်ႈပၢၼ်ႁဝ်း သၢင်ႈလူႉႁႃႉ ဢမ်ႇသၢင်ႈလူႉ။ ၽဝသၢတ်ႈပၢၼ်ႁဝ်း သၢင်ႈလူႉ။ လိူဝ်သေၼၼ်ႉၵႃႈၼႆၸိုင် ႁဝ်းႁႃတၢင်းသဵင်ႈ တွၼ်ႈတႃႇတေဢဝ်ႁဝ်းၶႃႈ တူၵ်းတႅမ်ႇၼႆၼႆၸိုင် မၼ်းမီးလၢႆလွင်ႈ။ မၼ်းမီးသီႇလွင်ႈ။ ၼိုင်ႈ ပဵၼ်သင်ၶႃႈၵေႃႈ လွင်ႈၵိၼ်လဝ်ႈမဝ်းမိင်း တေႃႇလွင်ႈႁႅင်းၼႃႇဝႃႈ ပျေႃႇၸွမ်းၵမ်ႇမ မီးဢူၺ်းၵေႃႉၵျႃႉ ၼႆႉတေႁဵတ်းႁႂ်ႈၽဝႁဝ်းတုၵ်ႉၶ။ သင်သင်သင် ၼင်ႇဝႃႈ ပေႃႈလဵင်ႉမႄႈလဵင်ႉႁဝ်းၶဝ်ၼႆႉ ၼႆၸိုင် ဢၼ်တေသၼ်တိုၵ်းႁႂ်ႈႁဝ်းၶႃႈ ႁႂ်ႈပေႃးတူၵ်းလႃႈတူၵ်းလိုၼ်းၼႆၼႆႉ ၶေႃႈမၢႆၼိုင်ႈပဵၼ်သင်။ ၶေႃႈမၢႆၼိုင်ႈ ၵိၼ်လဝ်ႈ၊ ၶေႃႈမၢႆသွင် တေႃႇလွင်ႈ၊ ၶေႃႈမၢႆသၢမ် ပျေႃႇမူၺ်ႈၸွမ်းၵႃႇမ၊ ၶေႃႈမၢႆသီႇၼႆႉပဵၼ်သင်ၼႆ ဢူၺ်းၵေႃႉဢမ်ႇၵျႃႉ။ မီးလၢႆၶေႃႈၶႃႈဢေႃႈ။ ႁဝ်းၶႃႈ ဝႃႈၼပ်ႉတူၺ်းၶႃႈ။ ၼိုင်ႈ ပဵၼ်သင်ၶႃႈ။ သွင် ဢမ်ႇပေႃးငိၼ်းၼႆ။ တူဝ်ဝႃႈယင်းငိၼ်းၼႆ။ ၼိုင်ႈ ၵိၼ်လဝ်ႈ၊ သွင် တေႃႇလွင်ႈ၊ သၢမ် ပျေႃႇမူၺ်ႈၸွမ်းၵႃႇမ၊ သီႇ ဢူၺ်းၵေႃႉဢမ်ႇၵျႃႉ ႁဵတ်းႁႂ်ႈၽဝႁဝ်းတုၵ်ႉၶ။ တွၼ်ႈတႃႇႁဝ်းတေၶိုၼ်ႈယႂ်ႇၼႆသင်ၼႆ ၸဝ်ႈႁဝ်း ပုတ်ႉထၽြႃးၸဝ်ႈ ၶိုၼ်းဝႃႈဝႆႉသီႇဢၼ်။ ၶေႃႈမၢႆၼိုင်ႈဝႃႈ တွၼ်ႈတႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼႆႉ ဢုတ်ႉထႃႇၼထမ်ႇမတႃႇဝႃႈ ၶတ်းၸႂ်ၼႃႇၼႃႇ ၶတ်းၸႂ်ၼႃႇၼႃႇ မေႃသူႈဢုတ်ႉၸႃႇ ဢူၺ်းၵေႃႉ မီးဢူၺ်းၵေႃႉဝႃႈ မိူၼ်ၼင်ႇဝႃႈ ၶတ်းၸႂ်ၼႃႇၼႃႇ ဢၼ်ဝႃႈ ဢုတ်ႉထႃႇၼထမ်ႇမတႃႇ ၵူၼ်းၼႆႉ ၵႆႉ လွင်ႈဝႃႈ ပေႃးဝႃႈၵႆႉၼႆၵေႃႈ ပေႃးဝႃႈမၢၵ်ႈမီးဢႃႈၼႃႇ။ တွၼ်ႈၼႃႇဝႃႈ ပေႃးဝႃႈႁဝ်းၶႃႈၼႆၸိုင် မၢႆၼိုင်ႈဝႃႈ ႁဝ်းၶႃႈတေလႆႈႁႅင်းၼႆ ထႃႈၸႂ် လူင်ႈလႃႈ ဝီႇရိယ တေလႆႈမီးလွင်ႈၶတ်းၸႂ်။ ပေႃးႁဝ်းမီးလွင်ႈၶတ်းၸႂ်မႃးၼၼ်ႉၼႆၸိုင် ႁဝ်းၶတ်းၸႂ်ႁႃမႃး ၶူဝ်းၶွင်ငိုၼ်းၶမ်းႁဝ်းလႆႈမႃးယဝ်ႉ ဢႃႇရၵ်ႉၶတမ်ႇမတႃႇ ႁဝ်းသမ်ႉလူဝ်ႇမေႃထိင်း။ ၼႃႇ ႁဝ်းသမ်ႉလူဝ်ႇမေႃထိင်းမၼ်းၼႃႇ။ ပေႃႈလဵင်ႉမႄႈလဵင်ႉႁဝ်းၶဝ်ၼႆႉ ၵၢၼ်တႄႉ ႁဝ်းၶႂ်ႈၼမ်လႆႈၼမ် ႁႃးၵႃႈႁိုဝ်ၼၼ်ႉၶႃႈ။ ၵူၺ်းၵႃႈ ပေႃးႁဝ်းမေႃထိင်း ဢမ်ႇလႆႈၶႃႈ။ ႁဝ်းလူဝ်ႇမေႃထိင်းဢႃႈ၊ ႁဝ်းလူဝ်ႇမေႃၶဵင်ႇတူၺ်း ဝူင်ႈငူၺ်ႇထၢၼ်ႈငူၺ်ႇႁဝ်းလႆႈသင်ၼႆ ႁဝ်းလူဝ်ႇမေႃထိင်း။ ယႃႇႁႂ်ႈမၼ်းလူႉၵႂႃႇ သွမ်းလူမ်းသွမ်းသင်၊ ယႃႇႁႂ်ႈမၼ်းလႆႈၵႂႃႇ လူႉၵႂႃႇပႅတ်ႈ ဢၼ်လႆႈလွင်ႈလႆႈတၢင်းၼႆသေ ႁဝ်းလူဝ်ႇမေႃထိင်းၼႆသေ ပေႃးဝႃႈႁဝ်းမေႃထိင်းၼႆၸိုင်ဝႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈတႃႇႁဝ်းၶိုၼ်ႈယႂ်ႇယဝ်ႉဝႃႈ။ ၶေႃႈမၢႆၼိုင်ႈ ၶတ်းၸႂ်ၼႃႇၼႃႇဝႃႈ မေႃထိင်းဢုတ်ႉၸႃႇ မီးၵူၺ်းၵေႃႉဝႃႈ။ ထႅင်ႈၼၼ်ႉၼႆၵေႃႈ သမ်ႉတေလႆႈယၢင်ႇ တေလႆႈမီးၵူၺ်းၵေႃႉ တေလႆႈမီးယၢင်ႇၶႃႈဢေႃႈ၊ တေလႆႈမီးၵူၺ်းၵေႃႉလဵဝ်။ မိူၼ်ၼင်ႇ ပေႃႈမုၼ်ႁဝ်းၶဝ် မႄႈမုၼ်ႁဝ်းၶဝ်ဢေႃႈၼႆႉ ဢၼ်ပဵၼ်ပီႈၼွင်ႉမႃးတီႈႁဝ်းသေၼႆႉ မိူၼ်ၼင်ႇပဵၼ်ၵူၺ်းၵေႃႉႁဝ်းယဝ်ႉ၊ မိူၼ်သမ်ႉပဵၼ်မိတ်ႉသူၺ်ႇႁဝ်းယဝ်ႉ။ သင်ၸႂ်ႈႁႃႉ ၸႂ်ႈ။ မိတ်ႉသူၺ်ႇႁဝ်း ၵူႈၵေႃႉၵူႈၵေႃႉၼႃႇၼႆႉ ႁဝ်းတေလႆႈဝႆႉၵႃႈၶၼ် မိတ်ႉသူၺ်ႇႁဝ်း ၵူႈၵေႃႉၵူႈၵေႃႉၼႆႉ ပိူၼ်ႈၶႂ်ႈမီးသေႁဝ်းၵေႃႈလီ၊ ပိူၼ်ႈဢမ်ႇမီးသေႁဝ်းၵေႃႈလီၼႆသေ ၵူၺ်းၵႃႈၼႆႉ ႁဝ်းတေလႆႈဝႆႉၵႃႈၶၼ်ၵၼ်သေလႄႈ ၵပ်းသိုပ်ႇၵွင်ႉသၢၼ်ၵၼ်ၼႆသေ ပေႃးဝႃႈ ၵူၺ်းၵေႃႉၼၼ်ႉၼႆႉ မၼ်းႁၼ်လွင်ႈလီႁဝ်းယဝ်ႉသေၵမ်း မၼ်းႁၼ်တွၼ်ႈတႃႇႁဝ်း မၼ်းႁၼ်ပၼ် မၼ်းႁဵတ်းပၼ်ၽွၼ်းလီႁဝ်းလႆႈသင် ႁဝ်းႁဵတ်းပၼ်ၽွၼ်းလီမၼ်းလႆႈသင် မၼ်းပဵၼ်ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၼၼ်ႉၼႆသေ ၼႆႁဝ်းသမ်ႉတေၶိုၼ်ႈယႂ်ႇလႆႈ သင်ၸႂ်ႈႁႃႉ ၸႂ်ႈ။ ၼၼ်ႉယဝ်ႉဝႃႈ ၶတ်းၸႂ်ၼႃႇၼႃႇ မီးႁၼ်ၵေႃႈ မီးထႅင်ႈဢုတ်ႉၸႃႇ မီးၵူၺ်းၵေႃႉဝႃႈ တေ မီးၵူၺ်းၵေႃႉဝႃႈ တေလႆႈ ၵျႃႉၵႂႃႇၼႂ်းသင်ႇသရႃႇ ၸဝ်ႈတႅမ်ႈဝႆႉ မိူၼ်ဝႃႈ ၶတ်းၸႂ်ၼႃႇၼႃႇ မီးဢုတ်ႉၸႃႇ၊ ၶတ်းၸႂ်ၼႃႇၼႃႇ မေႃထိင်းဢုတ်ႉၸႃႇ မီးၵူၺ်းၵေႃႉဝႃႈ တေလႆႈၵတ်းယဵၼ်ၼႂ်းသင်ႇသရႃႇ။ ၼႆႉ ၼႂ်းတွၼ်ႈႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်ၼႆႉၼႆၸိုင်ဝႃႈ ဢၼ်ၼႆႉၼႆၸိုင် ၶေႃႈမၢႆၼိုင်ႈ တေလႆႈႁဵတ်းသင်ၶႃႈၵေႃႈ တေလႆႈမီးလွင်ႈတၢင်း ၶတ်းၸႂ်။ ၶေႃႈမၢႆသွင် တေလႆႈမေႃထိင်းၶိုၼ်း ဢုတ်ႉၸႃႇႁဝ်း။ ၶေႃႈမၢႆသၢမ် တေလႆႈႁဵတ်းသင်ၼႆၸိုင် တေလႆႈမီးၵူၺ်းၵေႃႉ။ ၶေႃႈမၢႆသီႇ ႁႂ်ႈမေႃၶတ်းၸႂ်လူႇတၢၼ်းဝႃႈ။ ၶေႃႈမၢႆသီႇၼႆႉသမ်ႉ တေလႆႈမေႃလူႇမေႃတၢၼ်း။ ၶေႃႈမၢႆသီႇ တေလႆႈႁဵတ်းသင်ၶႃႈဢေႃႈ။ မၢင်ၸိူဝ်းၼႆႉ သမ်ႉမႅၼ်ႈမူၼ်ႈႁဝ်းဝႃႈ မၢင်ၸိူဝ်းဢေႈ မီးငိုၼ်းယူႇ သင်ၸိူဝ်ႉ မီးငိုၼ်းယူႇ ၵူၺ်းၵႃႈဢမ်ႇတွၼ်ႉလူႇ သင်မႅၼ်ႈၼႆႉ ဢၼ်ၼၼ်ႉမီးဢေႃႈ ငိုၼ်းၶႃႈမီးဢေႃႈ ၵူၺ်းၵႃႈဢမ်ႇတွၼ်ႉလူႇ ဢမ်ႇတွၼ်ႉတၢၼ်းၼႆဢေႈ။ ပေႃးတၢႆၵႂႃႇၼႆႉ ၶူဝ်းၶွင်ဢၼ်မၼ်းမီးဝႆႉၼႆႉ ပၼ်လုၵ်ႈလၢၼ် ၽိတ်းၵၼ် ႁိမ်ၵၼ် ၵူၺ်းဢေႃႈ။ တွၼ်ႈတႃႇႁၢင်ႈတေၵႂႃႇၼႂ်းသင်ႇသရႃႇ ဢမ်ႇမီးသင် သင်ၸိူဝ်ႉၸိူဝ်ႉ ႁဝ်းၶႃႈတင်းသဵင်ႈတင်းလၢႆၼႆႉ ၼႆၸိုင် ပိုင်ႈဢိင်ၵၢမ်ႇပိတ်ႉၸုပၢၼ်ႇ ဢၼ်လဵဝ်ၵူၺ်းသင်ၼႆ ႁဝ်းတေလႆႈပိုင်ႈဢိင်ၵၢမ်ႇဝၼ်းလင်လႄႈ ၵၢမ်ႇဢၼ်ႁဝ်းႁၼ်လႆႈလႄႈ ၵၢမ်ႇဢၼ်ႁဝ်းဢမ်ႇႁၼ်လႆႈ။ ၵၢမ်ႇဢၼ်ႁဝ်းႁၼ်လႆႈၼႆႉၼႆၸိုင် ပဵၼ်ၶၢဝ်းယၢမ်းဢၼ်ႁဝ်းၶႃႈႁဵတ်းၵၢၼ်ယူႇမိူဝ်ႈလဵဝ်ၶႃႈ။ ၵၢမ်ႇဢၼ်ႁဝ်းဢမ်ႇႁၼ်လႆႈၼႆႉၼႆႉ ၵုသူဝ်ႇဢၼ်ႁဝ်း မၢင်ပွၵ်ႈမၢင်လိူၼ် ဢၼ်ႁဝ်းဢမ်ႇႁၼ်လႆႈ ဢၼ်မီးတႄႉယူႇၼႆႉ မိူၼ်သင်ၼင်ႇဝႃႈ ၵုသူဝ်ႇမိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ မႄႈမုၼ်ႁဝ်းၶဝ် ဢဝ်သင်ႇၶၢၼ်းမႃးလႄႈ သင်ႇၶၢၼ်းၵၢဝ်ႇသွၼ်ၼႆႉသင် ၼႆႉပဵၼ်ၵုသူဝ်ႇယႂ်ႇၼႃႇ။ ၼႆႉပဵၼ်တွၼ်ႈတႃႇၼႆႉ တွၼ်ႈတႃႇၵႂႃႇၼႂ်းသင်ႇသရႃႇႁဝ်းၶႃႈ။ ဢဝ်ၼေႃႈၶႃႈ ႁဵတ်းၼႆၼႆၸိုင် မိူၼ်ႁဝ်းၽႄႉထႃႈပၼ်ၵၢမ်ႇႁဝ်းၼႆႉ ပေႃးဝႃႈၸိူင်ႉၼၼ်ၼေႃႈ ၼႆၸိုင် ႁဝ်းၶႃႈတင်းသဵင်ႈတင်းလၢႆ ႁဵတ်းသင်ဢေႈၼႆႉ ဢၼ်ႁဝ်းၶႃႈလႆႈမႃးလူႇ လႆႈမႃးတၢၼ်း လႆႈမႃးႁဵတ်းပဵၼ်ၵၢၼ်ၵုသူဝ်ႇၼၼ်ႉၼႆၼႆၸိုင် မၼ်းပဵၼ်ၵၢမ်ႇႁဝ်းယဝ်ႉ၊ မၼ်းပဵၼ်ၵူဝ်ပၢႆႇဢုတ်ႉၸႃႇႁဝ်းယဝ်ႉ၊ မၼ်းပဵၼ်ၶူဝ်းၶွင်ႁဝ်းသႄႈသႄႈယဝ်ႉ။ သင်ၸိူဝ်ႉႁၢင်ႈၸိူဝ်ႉ မၼ်းပဵၼ်ၶူဝ်းၶွင်ႁဝ်းသႄႈသႄႈယဝ်ႉ။ လိူဝ်သေၼၼ်ႉၵႃႈၼႆၸိုင် ဢိင်ဢဝ်လႆႈ မိူဝ်ႈတၢင်းဝၼ်းမိူဝ်ႈၼႆႉ ဢိင်ဢဝ်မႄႈမုၼ်ႁဝ်းၶႃႈ ဢၼ်ပဵၼ်ပေႃႈမုၼ်ႁဝ်းၶႃႈ လူင်ထုၼ်းၽူႈ မႄႈမုၼ်ႁဝ်းၶႃႈ ၼၢင်းလႃႈဝုၼ်းႁဝ်းၶဝ် ၵူႈမူႇသုမ်းၵေႃႈ တင်းႁေႃတင်းႁိူၼ်းၼၼ်ႉလႄႈသင် ၸိုင်ဢၼ်မႃးၶၢမ်ႇသွမ်းသေ ယဝ်ႉၵေႃႈ မႃးလူႇတၢၼ်းသင်ႇၶၢၼ်းသေ လိူဝ်သေၼၼ်ႉၵႃႈ မႄႈမုၼ်ႁဝ်းၵေႃႈ သမ်ႉလႆႈမႃးလူႇတၢၼ်းထႅင်ႈ ၽႅၼ်ႇသိုဝ်ႇၼင် ဢၼ်ဝႃႈၼႆႉ ၵႃႈထႆႇၼၼ်ႉလႄႈသင် လိူဝ်သေၼၼ်ႉၵႃႈ မႄႈမုၼ်ႁဝ်းၶဝ် မႄႈလဵင်ႉႁဝ်းၶဝ်ၼႆႉ သဝ်းၵူႈၵူၼ်းလီႁဝ်းၶဝ် လႆႈၽႅဝ်မႃး တီႈၵၢၼ်တီႈၵျွင်းသေ လႆႈမႃးထွမ်ႇတြႃး လႆႈမႃးထွမ်ႇတြႃး ၽွၼ်းလီ လႆႈမႃးထွမ်ႇတြႃးၼႆႉၵေႃႈ ၽွၼ်းလီမၼ်းယႂ်ႇၼႃႇ။ ယၢမ်းၽွၼ်းလီမၼ်းယႂ်ႇၼႃႇယဝ်ႉသေၵႃႈ မိူဝ်ႈႁဝ်းထွမ်ႇၵေႃႈမီးၽွၼ်းလီ၊ ၵူၺ်းၵႃႈ ပေႃးႁဝ်းဢဝ်မိူဝ်းၸႂ်ႉတိုဝ်းၼႂ်းၽဝၸၢတ်ႈပၢၼ်ႁဝ်းၵေႃႈ ၸွင်ႇမီးၽွၼ်းလီႁႃႉ မီးၽွၼ်းလီ။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼႆၸိုင် ဢၼ်ၸဝ်ႈႁဝ်းဝႃႈ ဢၼ်တေလႆႈဝႄႈသီႇပိူင် ဢၼ်တေလႆႈႁဵတ်းသီႇပိူင်ၼၼ်ႉ ပေႃးႁဝ်းႁဵတ်းမၢၼ်ႇမႅၼ်ႈၼႆၸိုင်ၼႆ တွၼ်ႈတႃႇႁဝ်းတေဢမ်ႇၶိုၼ်ႈယႂ်ႇၼႆႉ မၼ်းမီး ၸွင်ႇၸႂ်ႈႁႃႉ ၸႂ်ႈ။ ၼၼ်ႉယဝ်ႉၼႆသေလႄႈ ႁဝ်းၶႃႈထႅင်ႈတီႈၼႆႈ ပေႃးဝႃႈႁဝ်းၶႃႈ လူႇလူႇတၢၼ်းတၢၼ်းၼႆၸိုင် ႁဝ်းၶႃႈတေလႆႈမေႃဝႆႉၸႂ်။ ႁဝ်းၶႃႈတေလႆႈယၢင်ႇၶႃႈၼေႃႈ၊ ႁဝ်းၶႃႈတေလႆႈမေႃဝႆႉၸႂ်ၼႆ။ ႁဝ်းၶႃႈတေလႆႈမေႃဝႆႉၸႂ် ၸိူင်ႉႁိုဝ်လႃႇဢေႇၼႆ ၵပ်းၵၢႆႇလူၺ်ႈ မိူဝ်ႈတၼ်းဝၼ်းၼႆႉ ၼႆႉပဵၼ်လၢႆးဝႆႉၸႂ် မိူဝ်ႈႁဝ်းလူႇႁဝ်းတၢၼ်း။ ၸွင်ႇမီးပွၵ်ႈၼိုင်ႈဝႃႈ ပုတ်ႉထမုၼ်သႅင်ၶမ်း ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်းဢေႇၼႆ ၸႂ်ႉၶဝ်ႈမႃးၼႂ်းမိူင်းၵပိလဝတ်ႉ ၸႂ်ႉၶဝ်ႈမႃးၼႂ်းမိူင်းလႂ် ၸႂ်ႉၶဝ်ႈမႃး ၽြႃးပဵၼ်ၸဝ်ႈႁဝ်း ဢွၵ်ႇထိူၼ်ႇၵႂႃႇၼႂ်းၶၢဝ်းတၢင်း 6 ပီလုမ်းလုမ်းသေလႄႈ ၶိုၼ်းဝၢႆႇသၢႆႇပွၵ်ႈမႃးယဝ်ႉ ဝၢႆႇသၢႆႇပွၵ်ႈမႃးယဝ်ႉ။ မိူဝ်ႈပၢၼ်မိူဝ်ႈၼၼ်ႉၼႆႉ ပႆႇလႆႈႁူႉဝႃႈ ၸဝ်ႈရႁၢၼ်းၶဝ်ၶၢမ်ႇသွမ်းၼႆ ပေႃႈမႄႈ ဢၼ်ပဵၼ်ၸဝ်ႈသုတ်ႉထေႃးတၼၼႆႉၼႆႉ ၶတ်းၸႂ်ႁၢင်ႈႁႅၼ်းဝႆႉ ၶဝ်ႈသွမ်း ၶဝ်ႈသွမ်း ႁၼ်လုၵ်ႈၸၢႆးမၼ်းတေၶဝ်ႈမႃးၼႆႉ ပႆႇယၢမ်ႈဝႃႈ တေၼုင်ႈသၢင်ႇၵၢၼ်းသေၶဝ်ႈမႃး တေပဵၼ်လႆႈၸိူင်ႉႁိုဝ်ၶဝ်ႈမႃးၼႆ ပႆႇႁူႉ။ လုၵ်ႈၸၢႆးမၼ်းၼႆႉ ၶျၢတ်ႈတိၼ်ၵေႃႈဢမ်ႇတိုၵ်း ယဝ်ႉၵေႃႈ သမ်ႉၺွပ်းတၢင်းၵွၵ်းၶဝ်ႈပႆ ၶဝ်ႈပႆႁူႉၸၵ်းသပိတ်ႈၼႃႇ ၺွပ်းတၢင်းၵွၵ်းႁေ ၶဝ်ႈမႃးၼႂ်းမိူင်းမၼ်း ဢၼ်မၼ်းယၢမ်ႈဢုပ်ႉပိူင်ႇၽွင်းငမ်းၼႆႉၼႆႉ ပေႃႈႁၼ်ၼႆႉ ပေႃႈမၼ်းႁၼ်ၼႆႉ ပဵၼ်ၼမ်ႉႁူၼမ်ႉတႃ။ ႁဵတ်းသင်ၼႆ လုၵ်ႈၸၢႆးၵေႃႈ မိူဝ်ႈၸဝ်ႉၼႆႉ လုၵ်ႈၸၢႆးၵေႃႈ ပဵၼ်ၸဝ်ႈဢၼ်ဢုပ်ႉပိူင်ႇၼႂ်းမိူင်းၵပိလဝတ်ႉၼႆႉ ၶဝ်ႈမႃးၼႆႉ ၵူၺ်းၼၼ်ႉ ၵူၼ်းယွၼ်းဢဝ်လႃႈ။ ၶဝ်ႈမႃးၵူၺ်းၼၼ်ႉၼေႃႈ၊ ၶဝ်ႈမႃးၵူၺ်းၼၼ်ႉ ၵူၼ်းယွၼ်းႁွင်ႉဢဝ်လုၵ်ႈရႁၢၼ်း 500 ၼႆႉ ပဵၼ်ထႅဝ်ၶဝ်ႈမႃးၼႆႉ မိူင်းၵပိလဝတ်ႉ တင်းသဵင်ႈတင်းလၢႆ ပိူၼ်ႈဢွၼ်ၵၼ်ၶတ်းၸႂ်တူၺ်း ယဝ်ႉသေၵႃႈ ပိူၼ်ႈဢွၼ်ၵၼ်ဝႆႈသႃ ပိူၼ်ႈဢွၼ်ၵၼ်လူႇ ပိူၼ်ႈဢွၼ်ၵၼ်လွင်ႈ ပေႃးယဝ်ႉၼႆ ဢဝ်ၶဝ်ႈသွမ်းၽၵ်းသွမ်း ၶဝ်ႈမႃးတီႈၼႂ်းႁၢင်ႈႁေႃ။ ၶဝ်ႈမႃးၼႂ်းႁၢင်ႈႁေႃယဝ်ႉၼႆၸိုင် ပေႃႈၸဝ်ႈသုတ်ႉထေႃးတၼၼႆႉၵေႃႈ ၶတ်းၸႂ် ဢူဝ်ႈ မႃးႁဵတ်းပၼ် တီႈယူႇတၼ်းသဝ်းသေလႄႈ လႆႈမႃးႁပ်ႉတွၼ်ႈလီလီ။ ၼႂ်းၶၢဝ်းတၢင်းၼၼ်ႉၼႆၸိုင် ဢၼ်ပဵၼ် မႄႈၼႃႉမႁႃႇပတ မႁႃႇပၸႃႇပတိၵေႃးတမီႇ မႄႈၼႃႉ မႄႈၼႃႉၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉ ဝၢႆးမႄႈတေႃႇမႃႇယႃႇၼႆႉ သဵင်ႈၵႂႃႇယဝ်ႉၼႆၸိုင် မႄႈတေႃႇမႃႇယႃႇၼႆႉ ယူႇၶၢဝ်းတၢင်း ၵိူတ်ႇၽြႃးပဵၼ်ၸဝ်ႈႁဝ်း လၢႆဝၼ်းယဝ်ႉသေ သဵင်ႈၵႂႃႇၼႆၸိုင် 7 ဝၼ်းယဝ်ႉသေ သဵင်ႈၵႂႃႇလႄႈ လၢႆဝၼ်းယဝ်ႉသေ သဵင်ႈၵႂႃႇ 7 ဝၼ်းယဝ်ႉသေ သဵင်ႈၵႂႃႇ။ ဝၢႆး 7 ဝၼ်းယဝ်ႉသေ သဵင်ႈၵႂႃႇၼႆၸိုင် ဢၼ်ပဵၼ်မႄႈၼႃႉမႁႃႇပၸႃႇပတိတၵေႃးတမီႇၼႆႉ လုမ်းလႃးပုတ်ႉထၽြႃးပဵၼ်ၸဝ်ႈၼႆႉ တူၺ်းၽြႃးပဵၼ်ၸဝ်ႈသုင်းသွမ်း တူၺ်းၽႂ်သုင်းသွမ်း တူၺ်းၽြႃးပဵၼ်ၸဝ်ႈသုင်းသွမ်း တူၺ်းၽြႃးပဵၼ်ၸဝ်ႈသုင်းသွမ်း ဢလူဝ်း ရူႇပၵႃႇယ ရုပ်ႈၼၢမ်ႇၵဝ် ရူႇပၵႃႇယ ၸဝ်ႈသိတ်ႉထၢတ်ႈႁဝ်းၼႆႉ တဵမ်ထူၼ်ႈၼႃႇ ၼိူဝ်ႉၼင်ၵေႃႈ ႁၢင်ႈလီယဝ်ႉသေၵႃႈ တူၺ်းၼႃႈၸဝ်ႈၵေႃႈ သိုၼ်ႇပၢင်ႇသႂ်လႅင်း ပေႃးတၼ်းလိူၼ်လႅင်းလူင်ဢေႈ ပေႃးတၼ်းၵတ်းၵတ်းယဵၼ်ယဵၼ် ဢလူဝ်း မိူၼ်ၸိူင်ႉၼင်ႇ ၼမ်ႉၸိုၼ်းသႂ်လူင်မႃး တွင်ႇႁူဝ်ၸႂ်မႄႈၵမ်းလဵဝ်ယဝ်ႉ။ မိူၼ်ၸိူင်ႉၼင်ႇၼမ်ႉၼေႃႈ ၼမ်ႉၸိုၼ်းသႂ် ၼမ်ႉဢၼ်ၵတ်းယဵၼ်ၼႆႉ မႃးတွင်ႇႁူဝ်ၸႂ်မႄႈယဝ်ႉ။ ႁၼ်မႃးၼႆၼႆႉ ပဵၼ်ဢၼ်ၵတ်းယဵၼ်တႄႉဢေႈ။ ၼႂ်းလေႃးၵလူင်ၼႆႉ ၵူၼ်းဢၼ်မီးတြႃးၼႂ်းႁူဝ်ၸႂ် ၵူၼ်းဢၼ်ပဵၼ်ၽူႈၵတ်းယဵၼ် ဢၼ်ဝႃႈၼၼ်ႉၼႆႉ မၼ်းဢမ်ႇယူႇတီႈငိုၼ်းၶမ်းလူင်လူင်၊ မၼ်းယူႇတီႈႁူဝ်ၸႂ်ၵူၼ်းႁဝ်း၊ မၼ်းယူႇတီႈဢၼ်ႁဝ်းမေႃယူႇမေႃသဝ်းသေၼႆႉ ဢူဝ်ႈ တူၺ်းပုတ်ႉထၸဝ်ႈႁဝ်းၼႆႉ ပဵၼ်ဢၼ်ၵတ်းယဵၼ်တႄႉဢေႈၼႆ မႄႈၼႃႉၵေႃးတမီႇၼႆႉ ၸူမ်း မႄႈၼႃႉၵေႃးတမီႇၼႆႉ ၸူမ်းႁၢင်ႈၸူမ်း ႁၼ်ၸိူင်ႉၼႆသေၼႆႉ ၸူမ်းယဝ်ႉသေ ၶႃႈၶိုၼ်းမႃးဝူၼ်ႉတူၺ်း ဢူဝ်ႈ လုၵ်ႈလၢင်းၵၢင်တဝ်ႈၵဝ် ဢၼ်ၵဝ်လႆႈလဵင်ႉလူလုမ်းလႃး ၸဵမ်မိူဝ်ႈလဵၵ်ႉလဵၵ်ႉ တေႃႇထိုင်ယႂ်ႇမႃးၼႆႉ လဵင်ႉလူလုမ်းလႃးၼႆႉ တေၵိၼ်လႄႈသင် တေၼွၼ်းလႄႈသင် တေဢၢပ်ႇၼမ်ႉလႄႈသင် ၵဝ်လႆႈလုမ်းလႃးတူၺ်းထိုင်မႃးၼႆႉၼႆႉ ၶိုၼ်းမႃးဝူၼ်ႉ ၼႂ်းၶၢဝ်းတၢင်း 29 ပီၼႆႉ ၵဝ်လႆႈလုမ်းလႃးမႃး ၸဝ်ႈပုတ်ႉထၵေႃးတမ ဢၼ်ၼင်ႈယူႇပႃႈၼႃႈၵဝ်ၼႆႉဢေႈ ၸူမ်းတႄႉလႄႈ ႁၼ်ၶိုၼ်းတူၺ်း ၶိုၼ်းၸဝ်ႈၼႆႉ ပဵၼ်ပီႇတိ တူၺ်းၶိုၼ်းၸဝ်ႈပဵၼ်ဢၼ်ဝႃႈ ပဵၼ်ပီႇတိ ၶိုၼ်းႁူမ်ၸူမ်းမိူဝ်း တူၺ်းၶိုၼ်းၸဝ်ႈပဵၼ်ပီႇတိ ႁူမ်ၸူမ်းယဝ်ႉသေၵမ်း ၼႂ်းၶေႃႈၵၢင်ၸႂ်မၼ်းၼၢင်းၼႆႉ ၼႂ်းၶေႃႈၵၢင်ၸႂ်မၼ်းၼၼ်ႉ ဢွၵ်ႇၸႂ်ႁၢင်ႈမႃးၼႆႉ တူၺ်းသမ်ႉတၢင်းဢၼ်ၽြႃးပဵၼ်ၸဝ်ႈၵေႃႈ သမ်ႉသဝ်ဝဝ်းမွင်ဝႆႉ သဝ်ဝဝ်းမွင်ဝႆႉယဝ်ႉၼႆႉ ဢူဝ်း ၼႂ်းဝၢၼ်ႇၼႆႉ တီႈၸမ်ၶဝ်ဢႃႈ ၵဝ်တေၶတ်းၸႂ်လူႇတၢၼ်းသင်ႇၵၢၼ်းဢေႈ ၼႆႉ ၼႂ်းၸႂ်ဢွၵ်ႇမႃး ၼမ်ႉၸႂ်မႄႈ ဢၼ်ဝႃႈၼၼ်ႉ ၵဝ်တေၶတ်းၸႂ်လူႇတၢၼ်းသင်ႇၵၢၼ်းဢေႈ ၵဝ်တေၶတ်းၸႂ်လူႇတၢၼ်းသင်ႇၵၢၼ်း ဢဝ်ႁူဝ်ၸႂ်ဢွၼ်ႇမၼ်းၼၢင်းၼႆႉ ၶႂ်ႈလူႇတၢၼ်းသင်ႇၵၢၼ်းဢေႃႈ ၶႂ်ႈလူႇတၢၼ်းသင်ႇၶၸဝ်ႈ ၶႂ်ႈလူႇတၢၼ်းၽြႃးပဵၼ်ၸဝ်ႈသင်ႇၵၢၼ်းဢေႈ ပၢၼ်မိူဝ်ႈၼၼ်ႉၼႆႉ သင်ႇၵၢၼ်းၼႆႉ ႁႃယၢပ်ႇ ႁႃယၢပ်ႇႁႃႉ ဢမ်ႇႁႃယၢပ်ႇ။ ပၢၼ်မိူဝ်ႈၼၼ်ႉၼႆႉ သင်ႇၵၢၼ်းႁႃယၢပ်ႇၼႃႇ။ ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉၼႆႉ မိူၼ်ၼင်ႇဝႃႈ ပေႃးဝႃႈတေၶႂ်ႈၼုင်ႈသင်ႇၵၢၼ်းၼႆႉ ပိူၼ်ႈၶႂ်ႈမႃးၼုင်ႈသင်ႇၵၢၼ်းၼႆႉ ၸဝ်ႈမီးဢေႃႈသင်ႇၵၢၼ်းၼႆႉ ပေႃးဝႃႈပႆႇမီးသင်ႇၵၢၼ်းၼႆၸိုင် မိူၼ်ၼင်ႇၽြႃးပဵၼ်ၸဝ်ႈလႆႈၶိုၼ်းတူၺ်းပႃႇရမီႇ တူၺ်းပႃႇရမီႇ မိူၼ်ၼင်ႇတၵႃႇၼႆႉဢေႈ ယၢမ်ႈလူႇတၢၼ်းသင်ႇၵၢၼ်း ယၢမ်ႈလူႇမႃး ဢၼ်ၼႆႉ မိူၼ်ၼင်ႇဝႃႈ ၽႃႈလိူင်သင်ႇၵၢၼ်း ၼႆႉ ပေႃးဝႃႈၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈလႆႈဝႃႈ ဢေႇႁိ ၽိၵ်ႉၶု ၼႆႉ ၼႂ်းတီႈတူဝ်တၵႃႇၼၼ်ႉ ထႃႁူဝ်လွင်ႈ သင်ၽႃႈလိူင်သင်ႇၵၢၼ်း ၸပ်းသႂ်ႇတူဝ်ၵမ်းလဵဝ် ပေႃးဝႃႈမီးမႃးပႃႇရမီႇ ပေႃးဝႃႈမႂ်းလႆႈႁဵတ်းမႃးၵုသူဝ်ႇ လႆႈလူႇတၢၼ်းသင်ႇၵၢၼ်း ၸၢင်ႈၸႂ်ႈႁႃႉ ဢမ်ႇၸႂ်ႈ။ ပေႃးလႆႈလူႇတၢၼ်းသင်ႇၵၢၼ်းၼႃႇ မီးမႃးၵမ်းလဵဝ်ဢႃႈ ပေႃးဢမ်ႇလႆႈလူႇၼႆၸိုင် ၵႂႃႇႁႃသင်ႇၵၢၼ်းမႃးလႄႈ ၵႂႃႇႁႃၽႃႈလိူင်မႃးလႄႈ ပၢၼ်မိူဝ်ႈၼၼ်ႉၼႆႉ သင်ႇၵၢၼ်းၼႆႉ ႁႃယၢပ်ႇၵႃႈႁိုဝ်ၼႆ မိူၼ်ၼင်ႇဝႃႈ ပေႃးပိူၼ်ႈတၢႆ ပေႃးၵူၼ်းတၢႆ ပိူၼ်ႈၽင်မိူၼ်ၼၼ် ၽင်ႁၢင်ႈၽင် ၽင်မိူၼ်ၼၼ်။ ပေႃးဝႃႈပိူၼ်ႈတၢႆယဝ်ႉၼႆ ဢဝ်တင်းၽႅၼ်ႇၽိူၵ်ႇၼႆႉ မႃးပၼ်ႇတၢင်းၶွပ်ႈတူဝ်ၼႆႉ ပေႃးပၼ်ႇတၢင်းၶွပ်ႈတူဝ်ယဝ်ႉၼႆ ၵေႃႈပႅၵ်ႇဝႆႉၸွမ်းပၢႆႁဵဝ်ႈ ၵႂႃႇႁွႆႈဝႆႉၸွမ်းတူၼ်ႈမႆႉ ပိူၼ်ႈၼၼ်ႉၼႃႇ ၼူၵ်ႉၶဝ်ၵႃၶဝ်မႃးသၢပ်ႇၵိၼ်ၼႆႉ သင်မီးဝႆႉၽႅၼ်ႇၽိူၵ်ႇၼၼ်ႉၼႆႉ ၽႅၼ်ႇၽိူၵ်ႇၼၼ်ႉမီးဝႆႉၼႆႉ ၸဝ်ႈရႁၢၼ်းၶဝ်ၼႆႉ မီးယၢင်ႇၼႆႉ ပေႃးဝႃႈမီးသင်ႇၵၢၼ်းၼႆႉ ၵႂႃႇႁႃၵဵပ်းၽႅၼ်ႇၽိူၵ်ႇၼႂ်းပၢႆႁဵဝ်ႈၼၼ်ႉ ၵဵပ်းမႃးၽႅၼ်ႇၽိူၵ်ႇၼႂ်းပၢႆႁဵဝ်ႈၼၼ်ႉၼႆႉ ဢွၼ်တၢင်းသုတ်း တေလႆႈမႃးယၢင်ႇၼႆႉ တေလႆႈမႃးယဵပ်ႇ တေလႆႈမႃးယဵပ်ႇ ပေႃးမႃးယဵပ်ႇယဝ်ႉၼႆၸိုင် တေၶိုၼ်းဢဝ်ၼမ်ႉမႃးလၢင်ႉၼႆႉ ၼမ်ႉပိူၵ်ႇမႃးလၢင်ႉၼႆႉ ၽြႃးယေႇသုၼႆႉ ပိူၵ်ႇမႃးလၢင်ႉၼႆႉ မႃးပဵၼ်ၵဵတ်း ပဵၼ်ၵဵတ်းယဝ်ႉၼႆႉ ၶိုၼ်းမႃးတူမ်ႈ ၶိုၼ်းမႃးတူမ်ႈ ပေႃးဝႃႈတူမ်ႈမႃး ပိူၵ်ႇၼႃႇ ပိူၵ်ႇမႃးလၢင်ႉ ႁိုဝ် ပိူၵ်ႇမႃးသီႇႁူဝ် ၸိူဝ်းၼႆႉ မိူင်းမၼ်းၼၼ်ႉ တေမီးမႃးသီႇႁူဝ်ၶႃႈၼႃႇ။ ဢၼ်ၼၼ်ႉ မႃးတူမ်ႈ ပေႃးဝႃႈတူမ်ႈယဝ်ႉ ၼမ်ႉဢွၵ်ႇမႃးယဝ်ႉၼႆႉ ၶဝ်လႆႈဢဝ်ၽႃႈလိူင်ၼၼ်ႉ ၸုပ်ႇႁႄႉ ႁႂ်ႈမၼ်းပေႃးပဵၼ်သီလိူင်မႃး ႁႂ်ႈမၼ်းပေႃးပဵၼ်သီလႅင်မႃး။ ႁဵတ်းၼၼ်ၼႃႇ ၸုပ်ႇယဝ်ႉသေ ၶဝ်ယဵပ်ႉယဝ်ႉ ၸုပ်ႇယဝ်ႉသေ ၸုပ်ႇၼိုင်ႈၵမ်း တၢၵ်ႇႁႅင်ႈယဝ်ႉ ၸုပ်ႇၼိုင်ႈၵမ်း တၢၵ်ႇႁႅင်ႈ ၸုပ်ႇ ၸုပ်ႇ ၸုပ်ႇမႃး ၸင်ႇပဵၼ်မႃး ၽႃႈလိူင်သင်ႇၵၢၼ်း။ တႃႇတေလႆႈႁဵတ်းၽႃႈလိူင်သင်ႇၵၢၼ်းၼႆႉ လႆႈၸႂ်ႉၶၢဝ်းယၢမ်းႁိုင်ႁိုင်ၶႃႈ လႆႈၸႂ်ႉၶၢဝ်းယၢမ်းႁိုင်ႁိုင်ၶႃႈ။ ႁဵတ်းၼၼ်ၼေႃႈ ၼႆႉ မႄႈၼၢင်းၵေႃးတမီႇၼႆႉၵေႃႈ ၸိူင်ႉၼၼ်ၼႃႇၼႆႉ ဢူဝ်း တွၼ်ႈၼၼ်ႉၵေႃႈ လႆႈလူႇတၢၼ်းသင်ႇၵၢၼ်းၼႆႉ ၵႂႃႇၶတ်းၸႂ်ႁွင်ႉမႃး ၵူၼ်းၼႂ်းႁၢင်ႈႁေႃမၼ်းယဝ်ႉသေလႄႈၼႆႉ ၽြႃးပဵၼ်ၸဝ်ႈ ၶိုၼ်းၸွမ်းမိူဝ်ႈၵႃႈတီႈၵျွင်းယဝ်ႉသေ မၼ်းဢွၵ်ႇမႃးၼႃႇ မၼ်းႁႃမႃးၶတ်းၸႂ် သဵင်ဝၼ်းသဵင်ၶိုၼ်း လႆႈမႃးၶတ်းၸႂ် ႁႃမႃးမႂ်ႇ မႃးသွႆး သွႆး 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 ပေႃးဝႃႈသွႆးယဝ်ႉၼႆၸိုင် ႁႂ်ႈပေႃးပဵၼ်သင်ႇၵၢၼ်းမႃးယဝ်ႉ ၶိုၼ်းၸုပ်ႇၼမ်ႉၵႅမ်ႈၵႅမ်ႈၼၼ်ႉၼႃႇၼႆလႄႈ ယဝ်ႉၵေႃႈ ၽႅၼ်ႇၽႃႈၼႂ်းႁၢင်ႈၼႂ်းႁေႃၼႆၸိုင် ၽႅၼ်ႇသင်ႇၵၢၼ်းၼႆႉၵေႃႈ ၶႅၼ်း ၽႅၼ်ႇသင်ႇၵၢၼ်း ၶႅၼ်းႁႃႉ ၶႅၼ်း။ ဢၼ်ၼေႃႈ ၵူၼ်းႁဝ်း ၸဝ်ႈယူႇတီႈၼႆႈသေလႄႈ ၶႂ်ႈပၼ်သတိ ပေႃႈလဵင်ႉမႄႈလဵင်ႉႁဝ်းၶဝ် ႁဝ်းၶႃႈတင်းသဵင်ႈတင်းၼႆႉ ႁဝ်းၶႃႈၼႆၸိုင် ႁဝ်းၶႃႈတေလူႇတၢၼ်းသင်ႇၵၢၼ်းၼႃႇ ၶတ်းၸႂ် ပေႃးႁဝ်းပဵၼ်ၼႆ ၶတ်းၸႂ်လူႇၶႅမ်ႉၶႅမ်ႉ တေလႆႈၶတ်းၸႂ်ဢၼ်ၶဝ်ၼေႃႈ ၶတ်းၸႂ်လူႇၶႅမ်ႉၶႅမ်ႉ ႁႂ်ႈၸဝ်ႈၶဝ်ပေႃးလႆႈမႆလႆႈၼုင်ႈၶဝ် မၢင်ပွၵ်ႈမၢင်လႂ်ၼႆၸိုင် တၵႃႇမၢင်ၸိူဝ်းၼၼ်ႉ သင်ႇၵၢၼ်းတႄႉ ၶႂ်ႈလူႇယူႇၼႆသေတႃႉၵေႃႈ ၵူၺ်းၵႃႈ သမ်ႉၵႂႃႇသိုဝ်ႉမႃး သင်ႇၵၢၼ်းဢၼ်မၢင်မၢင်ၼႆႉ သင်ႇၵၢၼ်းႁႅင်းၵေႃႈ သင်ႇၵၢၼ်းမၢင်မၢင် ပေႃးမႃးၼုင်ႈ သင်ႇပႅမ်ႇပိူမ်ႇပႃး သင်ႇၵၢၼ်းပိူၼ်ႈလႅတ်ႇထွင်ႇမႃးၼႆႉ ဢၼ် တေဢမ်ႇၼုင်ႈၵေႃႈ သမ်ႉဝႃႈပဵၼ်ၶႃႈပႄႉၶဝ် ၵႃႈၼႆႉလူႇ ၵႃႈၼႆႉတၢၼ်း ၸဝ်ႈဢမ်ႇၼုင်ႈ။ ပေႃးဝႃႈၼုင်ႈဢေႃႈၼႆၵေႃႈ တေဝႃႈ ပေႃးဝႃႈလႅတ်ႇထွင်ႇမႃးလႄႈသင် ပေႃးၵႂႃႇၼၼ်ႉလႄႈသင် ၼုင်ႈၵေႃႈ ယၢပ်ႇဝႃႈ ယၢပ်ႇဝႃႈ ၸိူင်ႉၼၼ်။ ဢၼ်ဝႃႈ ပေႃးလႅတ်ႇထွင်ႇမႃး ယၢမ်ႈထွင်ႇလေႃႇ မီးၵႃႈႁိုဝ် ႁၼ်မူတ်း ဢၼ်ဝႃႈၼၼ်ႉၼႃႇ။ ၼၼ်ႉၵေႃႈ ပေႃႈလဵင်ႉႁဝ်းၶဝ်ဝႃႈ ပေႃးႁဝ်းလူႇႁဝ်းတၢၼ်း ႁဝ်းပွင်ပဵၼ်လႆႈလႄႈသင်ၼႆႉ ပေႃးႁဝ်းဢမ်ႇပွင်ပဵၼ်လႆႈၵေႃႈ ဢဝ်လူႇတၢၼ်း ဢၼ်ၼႆႉ ၼဝၵႃႇမ ႁႂ်ႈၸဝ်ႈၶဝ် ၵႂႃႇသိုဝ်ႉလႄႈ ႁဝ်းပွင်ပဵၼ်လႆႈၵႃႈႁိုဝ် ႁဝ်းပွင်ပဵၼ်လႆႈဢၼ်လႂ်။ ၵူၺ်းၵႃႈ ပေႃးႁဝ်းဢမ်ႇပွင်ပဵၼ်လႆႈၼႆ သင်ၸိူဝ်ႉဝႃႈ ပေႃးႁဝ်းပွင်ပဵၼ်လႆႈၼႆ သိုဝ်ႉၶႃႈလႄႈ ၼိုင်ႈၸုင်ႇၵေႃႈ ၸၢင်ႈႁိုဝ်ၶႃႈလႃႇ။ ၵႃႈပၢၼ်ႁဝ်းလၢႆးမိူဝ်ႈလဵဝ်ၼႆႉ 100,000 ၵေႃႈ 100,000 ၼႆၸိုင် 70,000 ၵေႃႈ 70,000 ႁဝ်းလူႇတၢၼ်းၵႂႃႇယဝ်ႉၼႆ။ ပေႃးဝႃႈ 100,000 ၼၼ်ႉၼႆၸိုင် ၸဝ်ႈၶဝ်ၼုင်ႈၼႆ တီႈဢဵင် 3 ပီ ႁဝ်းၼုင်ႈလႆႈဢေႃႈ။ တီႈဢဵင် 3 ပီ ႁဝ်းၼုင်ႈလႆႈ။ မိူၼ်ၼင်ႇၸဝ်ႈၶဝ်ၼုင်ႈလႆႈၼႆၸိုင် ပိူၼ်ႈပွင်ႇမႃးႁဵတ်းၼႆ ယဵပ်ႉႁႂ်ႈၶိုၼ်းၼုင်ႈ ယဵပ်ႉႁႂ်ႈၶိုၼ်းၼုင်ႈ 3 ပီ 4 ပီၼႆႉ ၼုင်ႈသင်ႇၶၢၼ်းဢၼ်ၼၼ်ႉၵူၺ်းၵေႃႈလႆႈၶႃႈဢေႃႈ။ မၼ်းပဵၼ်ၼၼ်ၶႃႈ။ ပေႃးဝႃႈမၼ်းမၢင်မၢင်ၼႆ သမ်ႉၸၢင်ႈၼုင်ႈမႃးၼၼ်ႉၼႃႇၼႆႉ။ ၼင်ႇဝႃႈ ၸဝ်ႈၶႂ်ႈလၢတ်ႈၼၼ်ႉ ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃးႁဝ်းလူႇႁဝ်းတၢၼ်းၼႆၸိုင် ႁဝ်းၶႃႈလူႇတၢၼ်း ၶႅမ်ႉၶႅမ်ႉလႅပ်ႈလႅပ်ႈ၊ ႁဝ်းၶႃႈႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈ။ ပေႃးႁဝ်းၶႃႈဝႆႉၼမ်ႉၸႂ်ၸေႇတၼႃႇၵေႃႈ တဵမ်ထူၼ်ႈ၊ ႁဝ်းၶႃႈလူႇတၢၼ်း ၶႅမ်ႉၶႅမ်ႉလႅပ်ႈလႅပ်ႈၼႆၼႆၸိုင်ၼႆႉ ႁဝ်းတေလႆႈၶိုၼ်းၶၢမ်ႇၵုသူဝ်ႇ ဢၵျူဝ်းမၼ်းၵေႃႈယႂ်ႇ။ ၶၢမ်ႇၵုသူဝ်ႇဢၵျူဝ်းၼႆႉၶႃႈၼေႃႈ၊ ၶၢမ်ႇၵုသူဝ်ႇဢၵျူဝ်းၵေႃႈယႂ်ႇ။ မိူၼ်ၼင်ႇယဝ်ႉဝႃႈ မႄႈၼႃႉၵေႃးရမီႇၼႆႉၼႆႉ ႁၢင်ႈႁႅၼ်းႁဵတ်းသင်ႇၵၢၼ်းယဝ်ႉသေလႄႈ ႁၢင်ႈႁႅၼ်းယဝ်ႉ ၵႄႈၵႄႈၼႃႈၼႃႈယဝ်ႉ ယွမ်ႉသီယွမ်ႉသင်သေလႄႈ ၶိုၼ်ႈမႃးသူႇ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ။ ၶိုၼ်ႈမႃးသူႇ ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ လုၵ်ႈႁၵ်ႉၽြႃးပဵၼ်ၸဝ်ႈလႄႈၶႃႈ၊ ၶႃႈၶပႄႉႁဝ်းလႄႈ လႆႈႁၢင်ႈႁႅၼ်းမႃး သင်ႇၵၢၼ်း ၵႄႈၵႄႈၼႃႈၼႃႈယဝ်ႉ ၸမ်တေၶဝ်ႈဝႃႇယဝ်ႉ တေၶဝ်ႈဝႃႇၶဝ်ႈသၢင် ၶႃႈတေမႃးလူႇတၢၼ်း ၸဝ်ႈႁဝ်းတီႈၶႃႈ။ ယူႇႁႄႉတၢင်းႁူဝ်ဢမ်ႇလူႇတၢၼ်း ၽြႃးပဵၼ်ၸဝ်ႈသမ်ႉဝႃႈ တင်ႇၵေႇ ၵေႃးတမေႇ တေႇႁိ၊ တင်ႇၵေႇ တိၼ်ႇၼင်ႇ ဢယၼ်ႇသေႇဝႃႇ ပူႇၸိတေႃး ပဝေႇတႃႇမိ တင်ႇၵေႃးၸႃႇ။ မႄႈၼႃႉၵေႃးတမေႇဢိူၺ်း၊ ဢၼ်မႄႈၼႃႉႁဝ်းလူႇတၢၼ်းမႃး သင်ႇၵၢၼ်းၼႆႉၼႆႉ ယိူင်းသူးလူႇတၢၼ်း သင်ႇၶႃႇၸဝ်ႈလႄႈ ယိူင်းသူးႁၢင်ႈၶႃႈဢေႃႈ။ ယႃႇပေယိူင်းသူးလူႇတၢၼ်း ပုတ်ႉထၸဝ်ႈႁဝ်း၊ ယႃႇပေယိူင်းသူးလူႇတၢၼ်း ပုၵ်ႉၵူဝ်ႇ၊ ယိူင်းသူးလူႇတၢၼ်း သင်ႇၶႃႇၸဝ်ႈလႄႈ ၼႆႉ ၽြႃးပဵၼ်ၸဝ်ႈသင်ႇသွၼ်ၼေႃႈ။ တေလႆႈယိူင်းသူးလူႇတၢၼ်းၵႃႈလႂ်၊ ယိူင်းသူးလူႇတၢၼ်း သင်ႇၶႃႇၸဝ်ႈလႄႈ။ ပေႃးဝႃႈၼၼ်ၼႆ မၢင်ပွၵ်ႈမၢင်လႂ် ႁဝ်းၶႃႈတင်းသဵင်ႈတင်းလၢႆ ယွမ်းသင်ႇၵၢၼ်းသေလႄႈ ဢေႃႈ ၵႃႈလႆႈလူႇတၢၼ်းၸဝ်ႈပႃးၼႆႉဢေႈ၊ ပေႃးဢမ်ႇၸႂ်ႈၸဝ်ႈပႃးၼႆႉၵေႃႈ ဢမ်ႇလူႇ၊ ဢမ်ႇမီး ဢမ်ႇမီး၊ မီးဢေႃႈ။ ပေႃးဢမ်ႇၸႂ်ႈၸဝ်ႈၼႆႉၵေႃႈ ဢမ်ႇလူႇၼႆ ယႃႇပေဝႃႈၼၼ်ၼႆ။ ႁဝ်းၶႃႈ ယိူင်းသူးလူႇတၢၼ်းၽႂ်ၼႆ ယိူင်းသူးလူႇတၢၼ်းသင်ႇၶႃႇၸဝ်ႈ။ ၶႂ်ႈပဵၼ်ၸဝ်ႈသၢင်ႇဢွၼ်ႇၵေႃႈလီ၊ ၶႂ်ႈပဵၼ်ၸဝ်ႈသၢင်ႇလူင်ၵေႃႈလီ၊ ၶႂ်ႈပဵၼ်ၸဝ်ႈၼင်ႈၵျွင်းၵေႃႈလီ၊ ၶႂ်ႈပဵၼ်ၽႂ်ၵေႃႈလီၼႆၸိုင် ပေႃးႁဝ်းလူႇတၢၼ်းၼႆၸိုင် ယိူင်းသူးသင်ႇၶႃႇၸဝ်ႈ။ ဢိတႃႇၼေႃး ပုၺ်ႇၺင်ႇ ၸီႇဝရႃႇ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ၼႆ ယိူင်းဢၢၼ်းလူႇတၢၼ်းသင်ႇၶႃႇၸဝ်ႈ၊ ယိူင်းဢၢၼ်းလူႇတၢၼ်းၼိပ်ႉပၢၼ်ႇ၊ ယိူင်းဢၢၼ်းလူႇတၢၼ်းၼိပ်ႉပၢၼ်ႇ ဢၼ်ဝႃႈႁိုဝ်ၼႆၸိုင် ပေႃႈလဵင်ႉမႄႈလဵင်ႉႁဝ်းၶဝ်ဢိူၺ်းၼႆ ႁဝ်းၶႃႈတေလူႇ ႁဝ်းၶႃႈတေတၢၼ်းၼႆဢေႃႈ။ ဢေႃႈ ဢၼ်ၼႆႉၼႆႉ ပဵၼ်ၸဝ်ႈသြႃႇ ၼင်ႈၵျွင်းၼိုင်ႈပႃးလႄႈသင် ပဵၼ်ၸဝ်ႈၶူးၶဝ် ဢၼ်သႃႇၶျႃႉပုၵ်ႉၵူဝ်ႇၶဝ်လႄႈသင်ၼႆ ၶဝ်ၸဝ်ႈၼႆႉ ႁၢပ်ႇဝႆႉၼႃႈၵၢၼ်သႃႇသၼႃႇ ၼုင်ႈဝႆႉၽႃႈလိူင်သင်ႇၵၢၼ်း ၼႂ်းသႃႇသၼႃႇပုတ်ႉထမုၼ်သႅင် ၶမ်းၽြႃးပဵၼ်ၸဝ်ႈယဝ်ႉ။ ၶဝ်ၸဝ်ႈၼႆႉၼႆၸိုင် ဢၼ်သင်ႇၵၢၼ်းၼႆႉ ယိူင်းဢၢၼ်းဢဝ် ဢရိယႃႇသင်ႇၶၸဝ်ႈ တင်းသဵင်ႈတင်းလၢႆ ယိူင်းဢၢၼ်းတၢင်ႇၵႃႉၵုင်ႇ ယိူင်းဢၢၼ်းၵုင်ႇသင်ႇၵေႃႈ ယိူင်းဢၢၼ်းဢဝ်ၵုင်ႇသင်ႇၶသေလူႇ ယိူင်းဢၢၼ်းလူႇတၢၼ်းသင်ႇၶၵေႃႈ ယိူင်းဢၢၼ်းလူႇတၢၼ်းၵုင်ႇသင်ႇၶ။ ဢေႃႈ သင်ႇၶႃႇရႁၢၼ်းၼႆႉ မၼ်းပဵၼ်ဢၼ် ပၢၼ်သိုပ်ႇပၢၼ်မႃး ပိူၼ်ႈဢွၼ်ၵၼ် ၶူၼ်ႉၶႆႈသွၵ်ႈႁႃထမ်းတြႃးသေလႄႈ သင်ႇၶၢၼ်းဢၼ်ၶဝ်လူႇတၢၼ်းၼႆႉ ယိူင်းဢၢၼ်းတႃႇသင်ႇၶၸဝ်ႈၶႃႈယဝ်ႉၼႆ လူႇတၢၼ်းၶဝ်သင် မီးၽွၼ်းလီမၼ်းယႂ်ႇၼမ်ဢိူဝ်ႈ။ သင်ၸႂ်ႈႁႃႉ ဢမ်ႇၸႂ်ႈ၊ မီးၽွၼ်းလီယႂ်ႇၼမ်။ မိူၼ်ၼင်ႇဝႃႈ ၸဝ်ႈရႁၢၼ်းၼိုင်ႈပႃး ၼိုင်ႈပႃး မၢင်ပွၵ်ႈမၢင်လႂ် သူၵဝ်ႁဝ်းႁၢၼ်း တင်းသဵင်ႈတင်းလၢႆၼႆႉ ၸဝ်ႈၼႆႉသိၼ်လီဢိူဝ်ႈ ၸဝ်ႈၼႆႉသိၼ်လီဢိူဝ်ႈ ၸဝ်ႈၼႆႉတဵမ်ထူၼ်ႈ ၸဝ်ႈၼႆႉသိၼ်တဵမ်ထူၼ်ႈႁႃႉ တဵမ်ထူၼ်ႈႁႃႉၼႆၸိုင် မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ တိုၵ်ႉပဵၼ်ႁၢင်ႈၼႆ တိုၵ်ႉပဵၼ်ပုထုဇဉ် တိုၵ်ႉပဵၼ်ႁၢင်ႈၶႃႈၼေႃႈ တိုၵ်ႉပဵၼ်ပုထုဇဉ်ဢိူဝ်ႈ။ မၢင်ပွၵ်ႈမၢင်လႂ် ဢၼ်ၽိတ်းၵေႃႈတေမီး မၢင်ပွၵ်ႈမၢင်လႂ် ဢၼ်ၽိတ်းၵေႃႈတေမီးဢေႃႈ။ ႁဝ်းၶႃႈလႆႈပွင်ႇၸႂ် ယႃႇပေယိူင်းဢၢၼ်းလူႇတၢၼ်းပုၵ်ႉၵူဝ်ႇ ႁဝ်းယိူင်းဢၢၼ်းလူႇတၢၼ်းသင်ႇၶၵေႃႈ ယိူင်းဢၢၼ်းလူႇတၢၼ်းသင်ႇၶၵေႃႈ ယိူင်းဢၢၼ်းလူႇတၢၼ်းသင်ႇၶၸဝ်ႈ။ ပေႃးယိူင်းဢၢၼ်းလူႇတၢၼ်းသင်ႇၶၸဝ်ႈၼႆၼႆၸိုင် ပေႃႈလဵင်ႉမႄႈလဵင်ႉႁဝ်း ၵုသူဝ်ႇမၼ်းတေယႂ်ႇႁႅင်း ဝႃႈ ပုတ်ႉထၽြႃးပဵၼ်ၸဝ်ႈဝႃႈၼႆ။ ၵွပ်ႈၼၼ်ၼေႃႈ ပေႃႈလဵင်ႉမႄႈလဵင်ႉႁဝ်းၶဝ် ႁဝ်းၶႃႈ ပေႃးဝႃႈလူႇတၢၼ်းဢၼ်လႂ်ဢၼ်လႂ်ၼႆၵေႃႈ ႁဝ်းယိူင်းဢၢၼ်းလူႇတၢၼ်း တေလႆႈယိူင်းဢၢၼ်းလူႇတၢၼ်းသင်၊ ယိူင်းဢၢၼ်းလူႇတၢၼ်း သင်ႇၶၸဝ်ႈသေ လူႇတၢၼ်းၼႃႇ ၼေႃႈ။ ပေႃးဝႃႈႁဝ်းၶႃႈ မေႃယိူင်းဢၢၼ်းလူႇတၢၼ်းၸိူင်ႉၼၼ်ၼႆၸိုင် ၽဝၵူႈၸၢတ်ႈၸၢတ်ႈ ၽဝၵူႈပၢၼ်ပၢၼ် ပိင်ႇၺႃႇႁႅင်းၶိုၼ်ႈ ႁၢင်ႈလီၶိုၵ်ႉပိုၼ်းယဝ်ႉသေဢမ်ႇၵႃး ၶူဝ်းၶွင်ဢုတ်ႉၸႃႇယတၼႃႇႁဝ်းၶႃႈ တင်းသဵင်ႈတင်းလၢႆၼႆႉ ၼမ်ႉၵေႃႈဢမ်ႇလူႉ ၾႆးၵေႃႈဢမ်ႇမႆႈ ၽူႈလၵ်ႉၵူၼ်းၸူၼ်ၵေႃႈဢမ်ႇဢဝ်လႆႈ ၼႃႇ။ ၼမ်ႉၵေႃႈဢမ်ႇလူႉလႆႈ ၾႆးၵေႃႈဢမ်ႇမႆႈလႆႈ ၽူႈလၵ်ႉၵူၼ်းၸူၼ်ၵေႃႈဢမ်ႇဢဝ်လႆႈ။ ႁဵတ်းၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇဝႃႈ သထေးၸေႃးတိၵ သထေးႁၼ်ၼေႃႈ။ သထေးၸေႃးတိၵၼႆႉၼႆၸိုင် မၼ်းလႆႈပဵၼ်သထေးလူင်ၼႂ်းမိူင်း တင်းသဵင်ႈတင်းလၢႆ ၶုၼ်ႁေႃၶမ်း ဢၼ်ပဵၼ်ၶုၼ်ႁေႃၶမ်း ဢသၢၵ်ႈဢသၢၵ်ႈ ၶႂ်ႈလႆႈႁိူၼ်းမၼ်း ၶႂ်ႈလႆႈမေးမၼ်း ၶႂ်ႈလႆႈဢုတ်ႉၸႃႇမၼ်းၼႆႉ ပႃး ဢဝ်သိုၵ်းဢၼ်မႃးတိုၵ်း ဢၼ်ဢဝ်သိုၵ်းဢၼ်မႃးၵဝ်း ဢဝ်သိုၵ်းဢၼ်မႃးသိမ်းဢဝ်ႁိူၼ်းမၼ်း။ ၵူၺ်းၵႃႈၼႆႉ မိူၼ်ၸိူင်ႉၼင်ႇဝႃႈ ႁိူၼ်းယေးမၼ်းၸိူဝ်းၼၼ်ႉၼႆသင်ၼႆ ၽီၶဝ်ၵေႃႈပႂ်ႉၸွမ်းၼႆ ဢဝ်လႆႈ မၼ်းဝႆႉမၼ်းဢဝ်လႆႈယဝ်ႉၼႆသေ မၼ်းၶိုၼ်းမိူဝ်းၵႂႃႇ ၵမ်းဢဝ်လႆႈၸႂ်ၵေႃႈ သုၵ်ႉသၵ်ႉမိူဝ်းၸူးၽြႃးပဵၼ်ၸဝ်ႈၼႆ ၶဝ်ႈမိူဝ်းၵႂႃႇၸူးၽြႃးပဵၼ်ၸဝ်ႈ ၶဝ်ႈမိူဝ်းၵႂႃႇၸူးၽြႃးပဵၼ်ၸဝ်ႈ တင်းၸေႃးတိၵၼႆႉ ၸင်ႇမီးဝႆႉတီႈၽြႃးပဵၼ်ၸဝ်ႈ။ ႁိုဝ် သထေးလူင် ႁဵတ်းသင်ၼႆ သထေးႁဝ်းၼႆႉၼႆ ၸိုင်သမ်ႉဢမ်ႇ ဢၼ်ၼၼ်ႉ ထၢင်ႇဝႃႈမီးတီႈႁိူၼ်း ႁဵတ်းသင်ႁၢင်ႈႁႅၼ်းၼႂ်းသိုၵ်းတူဝ်ၶႃႈလႃႇၼႆ ၵေႃႈဢမ်ႇလႆႈႁၢင်ႈႁႅၼ်းဝႆႉၼႆ။ ၵွပ်ႈဝႃႈ ၸဝ်ႈၶုၼ်ႁေႃၶမ်း ဢသၢၵ်ႈဢသၢၵ်ႈဢိူၺ်းၼႆႉ ၶူဝ်းၶွင်ဢုတ်ႉၸႃႇၵဝ် ၵူၺ်းၵေႃႈဢမ်ႇၶႂ်ႈပၼ်ဢၼ်ဝႃႈၼၼ်ႉ ၼႆႉ ၵေႃႈလႆႈၶဝ်ဝႃႈ ၶူဝ်းၶွင်ဢုတ်ႉၸႃႇၵဝ် ၵူၺ်းၵေႃႈဢမ်ႇၶႂ်ႈပၼ် ၸႂ်ၵေႃႈဢမ်ႇၶႂ်ႈပၼ် မၼ်းၽႂ်ဢဝ်လႆႈ။ ဢၼ်မိူၼ်ဢသၢၵ်ႈတၼ်းၼၼ်ႉ ယုမ်ႇၼႆၸိုင်ၼႆႉ မၼ်းၼႃႇ မၵ်းၸၼ်တူၺ်းမိုဝ်းၽြႃးပဵၼ်ၸဝ်ႈ ဢၼ်ပဵၼ်သထေးၼၼ်ႉ ၵႂၢမ်းသႅင်မၼ်းမီးဝႆႉတီႈၼႂ်းမိုဝ်းမၼ်းႁႃၼႆႉ မၵ်းၸၼ်ဢၼ်လႂ်ၵေႃႈဢမ်ႇလႆႈ။ ဢသၢၵ်ႈတၼ်းၼႆႉ ႁႅင်းၵႃႈႁိုဝ်ၼႆၸိုင် မၢင်ပွၵ်ႈမၢင်လႂ် ၵူၼ်း 10 ၵေႃႉ 20 ၵေႃႉၼႆႉ ယင်းဢမ်ႇပေႉမၼ်း။ ၵူၺ်းၵႃႈ မၵ်းၸၼ်ဢဝ်တီႈမိုဝ်းသထေးၸေႃးတိၵၼႆႉ ဢမ်ႇလႆႈ။ သထေးၸေႃးတိၵၼႆႉ ဢမ်ႇၶႂ်ႈပၼ်။ သထေးၸေႃးတိၵၼႆႉ ၵဝ်ၶႂ်ႈပၼ်မႂ်းၵႂၢမ်းသႅင် ဢၼ်ၼႆႉယဝ်ႉၼႆ မၼ်းၶွပ်ႇဢွၵ်ႇမိုဝ်းၼႆႉ ပလၢတ်ႈၼႆႉၵေႃႈ ဢွၵ်ႇၵႂႃႇပႃႈၼႃႈ ဢသၢၵ်ႈတၼ်း။ ဢၼ်ၼႆႉၼႆႉဢေႃႈၼႆႉ ၵွပ်ႈဝႃႈ မိူဝ်ႈႁဝ်းလူႇ မိူဝ်ႈႁဝ်းတၢၼ်း မိူဝ်ႈႁဝ်းႁဵတ်းၵၢၼ်ၵုသူဝ်ႇၼႆႉ ႁဝ်းမေႃဝႆႉၸႂ် ႁဝ်းမေႃယၢင်ႇၶႃႈဢေႃႈ ႁဝ်းမေႃဝႆႉၸႂ်။ ပေႃးဝႃႈႁဝ်းမေႃဝႆႉၸႂ်ၼႆ ၼႆၸိုင် ၵူၼ်းၵေႃႉၼၼ်ႉ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈ ၵႂႃႇၽႅဝ်ၸၢတ်ႈလႂ်ပၢၼ်လႂ်ၼႆၵေႃႈ တိုၼ်းပဵၼ်ၵူၼ်းဢၼ် ၶိုင်ႈၶမ်ႇ လမ်ႇလွင်ႈ ၶိုၼ်ႈသုင် မီးဢႃႇၼႃႇ မီးပႃႇဝႃႇ ၼိူဝ်ပိူၼ်ႈၵမ်းလဵဝ်ယဝ်ႉၼႆ။ ပေႃႈလဵင်ႉမႄႈလဵင်ႉႁဝ်းၶဝ် တင်းသဵင်ႈတင်းလၢႆၼႆႉသေလႄႈ ႁႂ်ႈပိူၼ်ႈယုမ်ႇယမ် တွၼ်ႈတႃႇၼိူဝ် သႃႇသၼႃႇပုတ်ႉထ မုၼ်သႅင်ႁဝ်း ၶမ်းၽြႃးပဵၼ်ၸဝ်ႈယဝ်ႉသေၶႃႈ။ ပေႃႈလဵင်ႉမႄႈလဵင်ႉႁဝ်းၶဝ် ႁႂ်ႈဢွၼ်ၵၼ်ၶတ်းၸႂ်ပႂ်ႉပႃး မိူဝ်ႈႁဝ်းတေလူႇ မိူဝ်ႈႁဝ်းတေတၢၼ်း မိူဝ်ႈႁဝ်းတေႁဵတ်းၵၢၼ်ၵုသူဝ်ႇၵေႃႈ ႁႂ်ႈမေႃဝႆႉၸႂ်ယဝ်ႉသေၶႃႈ။ တွၼ်ႈတႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁဝ်းၶႃႈလီဝႄႈသီႇပိူင်ယဝ်ႉသေၶႃႈ။ ႁဝ်းၶႃႈလီၸွမ်းသီႇပိူင်ၼၼ်ႉသေၼႆ သူၵဝ်ႁဝ်းႁႃး ႁႂ်ႈပိူၼ်ႈမႃးသွင်ႇတွင်းဢဝ် ၼႂ်းႁူဝ်ၸႂ်ႁဝ်းယဝ်ႉသေၶႃႈ။ သူၵဝ်ႁဝ်းႁႃး တႄႇဢဝ်ၶၼ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆသေ တြႃးႁူဝ်ၼႆႉ ၽၢၵ်ႇတွၼ်ႈဝႆႉပၼ် တၵႃႇၶိင်းၼႆႉ ၸၢႆးႁဝ်းၶဝ် တင်းသဵင်ႈတင်းလၢႆယဝ်ႉသေၶႃႈ။ ၶတ်းၸႂ်ၵျူဝ်းၸႃး ဢွၼ်ၵၼ်ပႂ်ႉပႃး ဢွၼ်ၵၼ်သွင်ႇၵႂႃႇၼႆၸိုင် ၽဝၸၢတ်ႈပၢၼ်ႁဝ်း တေၶိုၼ်ႈယႂ်ႇမႂ်ႇသုင်ယဝ်ႉသေၶႃႈ။ ၽဝၵူႈၸၢတ်ႈၸၢတ်ႈ ၽဝၵူႈပၢၼ်ႁဝ်း ပၢၼ်ႁဝ်း တေၵတ်းယဵၼ်ၵႂႃႇၼႆ ႁဝ်းဢွၼ်ၵၼ် ယုမ်ႇယုမ်ႇယမ်ယမ် ၼပ်ႉၼပ်ႉယမ်ယမ် လဵၼ်ႈထုင်းတြႃး တေႃႇၽြႃးပဵၼ်ၸဝ်ႈယဝ်ႉသေၶႃႈ။ ႁႂ်ႈလႆႈဢွၼ်ၵၼ် ၵတ်းတူဝ်ယဵၼ်ၸႂ် ၵူႈဝၼ်းၼႂ် ပျေႃႇသႃႇ ၵႂၢမ်းၸၢင်ႈ ဢၽိၵ်ႈၶေႇ ႁင်းၽၢင်မၼ်းသေၵမ်း လူၺ်ႈတႃႉၼေႃႈ။